ဢေႃႈၶႃႈ ၵမ်းၼႆႉၶႃႈ တေၶိုၼ်းမႃးသိုပ်ႇလဵပ်ႈႁဵၼ်း လၢႆးႁဵတ်းဢႅပ်ႉၶႃႈ လၢႆးႁဵတ်းဢႅပ်ႉၽဵင်းၵႂၢမ်းႁဝ်းၶႃႈ တွၼ်ႈမၢႆ 3 ၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉႁဝ်းၶႃႈ တေၶိုၼ်းမႃးသိုပ်ႇႁဵတ်း ဢၼ်ပဵၼ် တီႈၼႂ်းသၵႅတ်ႉသဝႄး ဢႅပ်ႉၽဵင်းၵႂၢမ်းႁဝ်းၼႆႉၶႃႈၼႃႇ။ ဢၼ်ပဵၼ်မိူဝ်ႈတွၼ်ႈမၢႆ 2 ပူၼ်ႉၵႂႃႇၼၼ်ႉ ႁဝ်းၶႃႈသႂ်ႇယဝ်ႉၼေႃႈ တီႈပလေးၼႆႉ ပေႃးမႃးတဵၵ်းဢၼ်ၼႆႉၼႆႉ ႁႂ်ႈမၼ်းၽုတ်ႇၽဵင်းၵႂၢမ်းၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေၶိုၼ်းမႃးသႂ်ႇ သင်ၸိူဝ်ႉဝႃႈ မၼ်းတဵၵ်းဢၼ်ပတူၼ်ႇဢၼ်ၶၢမ်ႈၵႂႃႇၼႆႉၼႆၸိုင် ႁႂ်ႈၽဵင်းၵႂၢမ်းမၼ်းၶၢမ်ႈၵႂႃႇၽၢႆႇတၢင်းၼႃႈ ၸိူင်ႉၼႆၶႃႈၼေႃႈ။ ပေႃးမၼ်းတဵၵ်းဢၼ်ႁူၼ်လင်ၵေႃႈ ႁႂ်ႈမၼ်းၶိုၼ်ႈႁူၼ်လင်မႃးၶိုၼ်းၼႆၶႃႈၼေႃႈ။ ဢူဝ်ႇၶေႇ ပေႃးၼၼ်ၵေႃႈ ၶႃႈၵေႃႈ မၼ်းမႃးႁဵတ်းၼႆၶႃႈ။ ပေႃးၼၼ် ႁဝ်းၶႃႈ တေမႃးႁဵတ်းဢၼ်ၼႆႉ ပေႃးမၼ်းတဵၵ်းဢၼ်ၼႆႉ ႁႂ်ႈမၼ်းၶၢမ်ႈၵႂႃႇၼႃႈၼႆၵေႃႈ ၶႃႈမႃးဢဝ်ႁၢင်ႈဢၼ်ၼႆႉ ယဝ်ႉၵေႃႈ မႃးၶဝ်ႈတီႈဢီးပႅၼ်ႉၶႃႈ ၼႆၶႃႈၼႃႇ။ မႃးတဵၵ်းႁၢင်ႈတီႈၼႆႈ ယဝ်ႉၵေႃႈ ၶဝ်ႈတီႈဢီးပႅၼ်ႉ ပႂ်ႉၵေႃႈ ဢွၼ်ႇၶလိၵ်ႉၶႃႈၼေႃႈ။ ဢူဝ်ႇၶေႇ ပေႃးၶဝ်ႈမႃးတီႈၼၼ်ႈယဝ်ႉၼႆ ၵမ်းၼႆႉႁဝ်းၶႃႈ ၶိုၼ်းၶဝ်ႈတီႈၼႂ်းမူႇပလွၵ်ႉ ယဝ်ႉၵေႃႈ မႃးဢဝ်ပိဝ်ၶႃႈၼေႃႈ။ မႃးဢဝ်ပိဝ် ယဝ်ႉၵေႃႈ ၵမ်းၼႆႉ မႃးဢဝ် ဢိမ်းမဵၵ်ႉပိဝ် သႅတ်ႉဢိမ်းမဵၵ်ႉၶႃႈၼႃႇ။ ဢိမ်းမဵၵ်ႉပိဝ် သႅတ်ႉဢိမ်းမဵၵ်ႉ ႁဝ်းၶႃႈမႃးတႄႇၼၼ်ႉတင်းၶႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ တီႈၼၼ်ႈၼႆႉ ႁဝ်းၶႃႈမႃးဢဝ်ႁၢင်ႈပလေးၶႃႈၼေႃႈ။ တေပဵၼ်ႁၢင်ႈပလေးၶႃႈ။ ပေႃးယဝ်ႉၵေႃႈ မႃးဢဝ် ဢၼ်ၼႆႉၶႃႈၼေႃႈ။ ပလေးၼႆႉၵေႃႈ ဢၼ်ၽုၺ်ႇဝႆႉ ဢၼ်ပဵၼ်ႁၢင်ႈၵိုတ်းဝႆႉၼၼ်ႉၶႃႈၼႃႇ။ ဢူဝ်ႇၶေႇ ဢဝ်ႁၢင်ႈၼႆႉသႂ်ႇ ပေႃးယဝ်ႉၵေႃႈ ၵမ်းၼႆႉ ႁဝ်းၶႃႈၶိုၼ်းမႃး ၶဝ်ႈၵႂႃႇတီႈၼႂ်းၶွၼ်ႇထရူဝ်ႇ ပေႃးယဝ်ႉၵေႃႈ မႃးဢဝ် ဢိပ်ႉတႅၼ်ႇ ဢႄႇလိတ်ႉ ႁႂ်ႈမၼ်းယွၵ်ႇၼႆႉ မႃးႁွင်ႉယဝ်ႉ မႃးဢဝ် ဢိပ်ႉတႅၼ်ႇ ဢႄႇလိတ်ႉၶႃႈၼေႃႈ။ ဢဝ် ဢိပ်ႉတႅၼ်ႇ ဢႄႇလိတ်ႉ ယဝ်ႉၵမ်းၼႆႉ ၶိုၼ်းမႃးဢဝ် ဢိပ်ႉတႅၼ်ႇ ထႅင်ႈဢၼ်ၼိုင်ႈၶႃႈ။ မႃးဢဝ် ဢိပ်ႉတႅၼ်ႇ မႃးသႂ်ႇၵႃႈၼႆႉၼႆၶႃႈၼေႃႈ။ ပေႃးဢဝ် ဢိပ်ႉတႅၼ်ႇ မႃးသႂ်ႇၵႃႈၼႆႉ ၵမ်းၼႆႉ ႁဝ်းၶႃႈၶိုၼ်းမႃး ႁဝ်းၶႃႈၶိုၼ်းမႃး ၶဝ်ႈတီႈၼႂ်း ဢွပ်ႉပရႄႇတႃႇ ယဝ်ႉၵေႃႈ မႃးဢဝ်ဢၼ်ၼႆႉၶႃႈၼေႃႈ။ မၼ်းယွၵ်ႇၼႂ်းႁွင်ႈ မႃးဢဝ်ဢၼ်ၼႆႉ ပေႃးယဝ်ႉၵေႃႈ ၵမ်းၼႆႉ ၶိုၼ်းမႃးဢဝ် ၶိုၼ်းၶဝ်ႈၵႂႃႇတီႈၼႂ်း ပႆႇၶဝ်ႈဢႃႈ ၶဝ်ႈတီႈၼႂ်းပႃႇတီႇပေႇ ပေႃးယဝ်ႉၵေႃႈ မႃးဢဝ်သွင်း မႃးဢဝ်သွင်းၼႆႉ ပွပ်ႉသႂ်ႇၼၼ်ႉၼႆႉ ပေႃးယဝ်ႉၵေႃႈ တီႈၼၼ်ႈၼႆႉ ႁဝ်းၶႃႈမႃးသႂ်ႇ ၼိုင်ႈၼႆၶႃႈၼေႃႈ။ သွင်းၼိုင်ႈ သွင်းဝၼ်းၼၼ်ႉၶႃႈၼႃႇ ၽဵင်းၵႂၢမ်းမၢႆၼိုင်ႈ။ ဢူဝ်ႇၶေႇ ပေႃးယဝ်ႉၵေႃႈ ၵမ်းၼႆႉ ၶိုၼ်းၶဝ်ႈတီႈၼႂ်းၶွမ်ႇပူႇၼႅၼ်ႉၼႆႉ ႁဝ်းၵေႃႈမႃးဢဝ် ဢိပ်ႉသွင်းပလေးၼႆႉၶႃႈၼေႃႈ။ ၼႆႉၶႃႈ မီႇတီႇယႃႇ ဢိပ်ႉပလေးယိၼ်းၼႆႉ မႃးသႂ်ႇတီႈၼႆႈၼႆႉၶႃႈၼႃႇ။ ပေႃးယဝ်ႉၵေႃႈ ၶိုၼ်းမႃးဢဝ် မီႇတီႇယႃႇ ရီႇသႅတ်ႉၼႆႉၶႃႈၼေႃႈ။ မီႇတီႇယႃႇ ရီႇသႅတ်ႉ မႃးသႂ်ႇၵႃႈၼႆႈ။ ပေႃးယဝ်ႉၵေႃႈ ၵမ်းၼႆႉ ၶိုၼ်းမႃးဢဝ် မီႇတီႇယႃႇ ၶလိၵ်ႉၶႃႈၼေႃႈ။ မီႇတီႇယႃႇ ၶလိၵ်ႉၼႆႉ ဢဝ်မႃးသႂ်ႇၽၢႆႇၼိူဝ် ဢႄႇလိတ်ႉၼႆႉၶႃႈ ၼႆႉၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ ၵမ်းၼႆႉ ၶိုၼ်းမႃးဢဝ် မီႇတီႇယႃႇ သတၢတ်ႉၼႆႉၶႃႈၼေႃႈ။ မီႇတီႇယႃႇ သတၢတ်ႉ ပႆႇမႃးဢဝ်ၼႆႉၶႃႈ မႃးဢဝ်ၼႆႉၶႃႈၼေႃႈ။ မႃးသႂ်ႇၼႆႉယဝ်ႉ ၵမ်းၼႆႉ ၶိုၼ်းမႃးဢဝ် ပႃႇတီႇပေႇ ပေႃးယဝ်ႉၵေႃႈ သႅတ်ႉဢိမ်းမဵၵ်ႉ မႃးသႂ်ႇၼႆႉၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းၶႃႈ ၼႂ်း ႁဝ်းၶိုၼ်းမႃးဢတ်းၼႂ်းၵႄႈၼႂ်းၵၢင်ၼႆႉၶႃႈၼႃႇ။ ၶိုၼ်းမႃးသႂ်ႇၼႂ်းၵႄႈၼႂ်းၵၢင်ၼႆႉ MED ၼႂ်းၼႆႉၵေႃႈ MED ပေႃးယဝ်ႉၵေႃႈ ၼႂ်းၼႆႉၵေႃႈ MED ၼႂ်းၼႆႉၵေႃႈ မႃးဢဝ် MED ပေႃးယဝ်ႉၵေႃႈ တီႈၼႂ်းသွင်းၼႆႉ သင်ၸိူဝ်ႉဝႃႈ မၼ်းတဵၵ်းၵႂႃႇတၢင်းၼႃႈၼႆႉၶႃႈၼႃႇ။ မၼ်းတဵၵ်း မိူဝ်ႈလဵဝ်ၼႆႉ ပဵၼ်ဝႆႉၽဵင်းၵႂၢမ်းမၢႆၼိုင်ႈၵၼ်လႄႈၼေႃႈ။ ၽဵင်းၵႂၢမ်းမၢႆၼိုင်ႈ သင်ၸိူဝ်ႉဝႃႈ မၼ်းတဵၵ်းၵႂႃႇတၢင်းၼႃႈၼႆႉ တေပဵၼ်ၽဵင်းၵႂၢမ်းမၢႆသွင်ၼႆၵေႃႈ ၶႃႈၵေႃႈမႃးသႂ်ႇမၢႆသွင်။ ႁဝ်းၶႃႈၵေႃႈမႃးသႂ်ႇမၢႆသွင်ၶႃႈၼေႃႈ။ ႁဝ်းၶႃႈမႃးသႂ်ႇမၢႆသွင်ယဝ်ႉၵေႃႈ မီႇတီႇယႃႇ သတၢတ်ႉ ပေႃးယဝ်ႉၵေႃႈ ၵမ်းၼႆႉ ၼမ်ႇပႃႇၼႆႉၵေႃႈ ႁဝ်းၶႃႈၶိုၼ်းမႃးသႂ်ႇသွင်ၼႆႉ တီႈၼႂ်းၼမ်ႇပႃႇၼႆႉ သႂ်ႇသွင်ယဝ်ႉၵေႃႈ ၵမ်းၼႆႉ ၵႃႈၼႆႉၵေႃႈ ၶိုၼ်းမႃးသႂ်ႇမၢႆသွင်ၶႃႈၼေႃႈ။ ဢူဝ်ႇၶေႇ မၼ်းတေပဵၼ်မၢႆသွင်ၶႃႈၼႃႇ။ ၵႃႈၼႆႉပဵၼ်ဝႆႉၼိုင်ႈ ပေႃးပဵၼ်ဝႆႉၼိုင်ႈယဝ်ႉ ၵမ်းၼႆႉ မၼ်း ပေႃးဝႃႈမၼ်းတဵၵ်းၵမ်းၼိုင်ႈၼႆၵေႃႈ တေၶၢမ်ႈၵႂႃႇပဵၼ်ၽဵင်းၵႂၢမ်းမၢႆသွင် ပေႃးၶၢမ်ႈၵႂႃႇပဵၼ်ၽဵင်းၵႂၢမ်းမၢႆသွင် ဢၼ်ပဵၼ်ၼိုင်ႈၵႃႈၼႆႉၼႆႉၼႃႇ ဢၼ်ပဵၼ်ၼိုင်ႈတီႈၵႃႈၼႆႉၼႆႉ ႁႂ်ႈၶိုၼ်းမႃးလၢႆႈၼၼ်ႉၼႃႇ သႅတ်ႉၼမ်ႇပႃႇသွင်ၼႆႉ ႁႂ်ႈၶိုၼ်းမႃးလၢႆႈပဵၼ်ၼမ်ႇပၢတ်ႈမၢႆသွင်ၼႆၶႃႈ။ ၼႆႉၵေႃႈသွင် ဢၼ်ၼႆႉၵေႃႈသွင် ႁႂ်ႈလၢႆႈပဵၼ်မၢႆသွင်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၼႆႉၵေႃႈ ၶဝ်ႈမႃးဢတ်းသႂ်ႇတီႈၼႆႈၶႃႈ။ ဢူဝ်ႇၶေႇ ပေႃးယဝ်ႉၵမ်းၼႆႉ ႁဝ်းၶႃႈ ၶိုၼ်းမႃးၵေႃႇပီႇၼႆၶႃႈၼေႃႈ။ ၵေႃႇပီႇ ၵေႃႇပီႇဢဝ်ၼႆယဝ်ႉၵေႃႈ ၶိုၼ်းဢဝ်မႃးဝၢင်းသႂ်ႇတီႈၼႂ်း ဢႄႇလိတ်ႉ ၼႆၶႃႈ။ ဢူဝ်ႇၶေႇ ပေႃးယဝ်ႉၵမ်းၼႆႉ ၼႆၶႃႈၼႃႇ လၢႆႈမႃးပဵၼ်မၢႆသွင် တီႈၼႆႈၼႆႉ လၢႆႈမႃးပဵၼ်မၢႆသွင်ၶႃႈၼႃႇ တီႈဢၼ်ၼႆႉၼႆႉ။ ပေႃး ပေႃးလႆႈမႃးပဵၼ်မၢႆသွင် ဢဝ်တီႈၼႆႈၵေႃႈ တေၶိုၼ်းပဵၼ်မၢႆသွင်ၶႃႈၼႃႇ မၢႆသွင် မၢႆသွင် ယဝ်ႉၵေႃႈ သင်ၸိူဝ်ႉဝႃႈမၼ်းပဵၼ်ၽဵင်းၵႂၢမ်းမၢႆသွင်ဝႆႉ ပေႃးၶၢမ်ႈၵႂႃႇတၢင်းၼႃႈၼႆႉ ႁႂ်ႈမၼ်းၵႂႃႇပဵၼ်မၢႆသၢမ်ၼႆၶႃႈၼေႃႈ။ ဢူဝ်ႇၶေႇ ပေႃးၵႂႃႇပဵၼ်မၢႆသၢမ်ယဝ်ႉ ၵမ်းၼႆႉ ယၢင်ႇ ၼမ်ႇပႃႇမၼ်းၼႆႉၵေႃႈ ႁႂ်ႈမၼ်းၶိုၼ်ႈမႃးပဵၼ်မၢႆသၢမ်ၵူၺ်းၼင်ႇၵွၼ်ႇၼႆၶႃႈၼေႃႈ။ သၢမ် သၢမ်ၼႆၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉ ဢၼ်ၼႆႉၵေႃႈ ၶႃႈၵေႃႈမႃးတဵၵ်းတီႈထႅၼ်ႈၼႆၶႃႈၼႃႇ မႃးတဵၵ်းတီႈထႅၼ်ႈၼႆၵေႃႈ ၶိုၼ်းမႃးၵေႃႇပီႇထႅင်ႈ ၵေႃႇပီႇ မႃးသႂ်ႇတီႈ ဢႄႇလီႇ ၼႆႉထႅင်ႈဢေႃႈ။ ၵမ်းၼႆႉ တေၶိုၼ်းပဵၼ်မၢႆသၢမ်ၼႆၶႃႈၼႃႇ။ သင်ၸိူဝ်ႉဝႃႈ ၽဵင်းၵႂၢမ်းပဵၼ်မၢႆသၢမ် ပေႃးၼႆၸိုင် ႁႂ်ႈၵႂၢမ်းမၼ်း ပေႃးမၼ်းတဵၵ်းၵမ်း ႁႂ်ႈမၼ်းၶၢမ်ႈမႃးပဵၼ်မၢႆသီႇၼႆၶႃႈၼေႃႈ။ ပေႃးတီႈၼႆႈၵေႃႈ ၶိုၼ်းမႃးလၢႆႈပဵၼ်မၢႆသီႇၼႆၶႃႈၼေႃႈ။ ၵႂၢမ်းႁဝ်းၶႃႈ သႂ်ႇဝႆႉလၢႆပုၵ်ႈၵေႃႈ သႂ်ႇလၢႆပုၵ်ႈၶႃႈၼေႃႈ။ ႁဵတ်းၼႆၵေႃႈ တီႈၶႃႈၼႃႇ ႁၼ်တေႃႇထိုင် တေႃႇသုတ်းၶႃႈ။ ၵႂၢမ်းမီး 10 ပုၵ်ႈၼႆၵေႃႈ မၢႆမၼ်းႁဝ်းၶႃႈ ဝႆႉႁၼ်တေႃႇထိုင်မၢႆ ႁၼ်တေႃႇထိုင် 10 ၼႆၵေႃႈ ႁၼ်ၵႂႃႇထိုင် 10 ၼိုင်ႈၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉၵမ်းၼႆႉ ၶိုၼ်းမႃးၵေႃႇပီႇဢဝ်ထႅင်ႈၼႃႇ၊ ၵေႃႇပီႇဢဝ်တႅၼ်းၼႆႉ ၶိုၼ်းမႃးသႂ်ႇထႅင်ႈတီႈၼႆႈ ယဝ်ႉၵေႃႈ မႃးသႂ်ႇထႅင်ႈတီႈ ဢႄႇလီႇ ၼႆႉထႅင်ႈဝႆႉၶႃႈ။ ဢူဝ်ႇၶေႇ သင်ၸိူဝ်ႉဝႃႈ ၵႂၢမ်းမၼ်းပဵၼ်မၢႆသီႇၼႆၶႃႈၼေႃႈ၊ မိူဝ်ႈလဵဝ် ၵႂၢမ်းၵႃႈၼႆႉၼႆႉ ႁဝ်းသႂ်ႇဝႆႉမၢႆသီႇၶႃႈၼႃႇ၊ ၵႃႈၼႆႉၼႆႉ ၵႃႈၼႆႉၼႆႉၼႃႇ သႂ်ႇဝႆႉမၢႆသီႇ။ သင်ၸိူဝ်ႉဝႃႈ ၵႃႈၼႆႉ မၼ်းၶိုၼ်းပဵၼ်မၢႆသီႇၶႃႈၼေႃႈ။ သင်ၸိူဝ်ႉဝႃႈ ၵႂၢမ်းမၼ်းပဵၼ်မၢႆသီႇ မၢႆသီႇၼႆႉ မၼ်းပဵၼ်မၢႆသုတ်းတိုၵ်း မၢႆသုတ်းပုၵ်ႈမၼ်းဢဝ်ၶႃႈလႄႈၼႃႇ။ ႁဝ်းသႂ်ႇဝႆႉၵႂၢမ်းသီႇပုၵ်ႈၼႆၵေႃႈ ၼိုင်ႈ သွင် သၢမ် သီႇၼႆႉ ၶႃႈသႂ်ႇဝႆႉသီႇၶႃႈလႄႈၼႃႇ။ မၼ်းတေၶိုၼ်းမႃးတႄႇငဝ်ႈမၼ်းၶိုၼ်းၼႃႇ။ ပေႃးတဵၵ်းသီႇၼႆၵေႃႈ မၼ်းတေၶိုၼ်းတႄႇငဝ်ႈပဵၼ်ၼိုင်ႈၼႆႉ။ ပေႃးၼိုင်ႈ ဢဝ်ၶိုၼ်းမႃး သွင် သၢမ် သီႇ ၼိုင်ႈ သွင် သၢမ် သီႇ ၼႆႉတီႈၶႃႈၼႃႇ။ ပေႃးပဵၼ်ၼင်ႇၼႆ တီႈၼႆႈ သင်ၸိူဝ်ႉဝႃႈ ၵႂၢမ်းမၼ်းပဵၼ်မၢႆသီႇ မၼ်းတဵၵ်းၶၢမ်ႈၵႂႃႇထႅင်ႈၼႆၵေႃႈ ႁႂ်ႈမၼ်းၶိုၼ်းမႃးတႄႇငဝ်ႈမၼ်းၼႆၵေႃႈ ၶိုၼ်းမႃးသႂ်ႇၼိုင်ႈၼႆၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉတီႈၼႆႈၵေႃႈ ၵႃႈၼၼ်ႉ မၼ်းၶိုၼ်းမႃးပဵၼ်ၼိုင်ႈၼႆၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉၵမ်းၼႆႉ ၼင်ႇႁိုဝ် ပေႃးဝႃႈမၼ်းၵႂႃႇပဵၼ်ၼိုင်ႈယဝ်ႉ ႁႂ်ႈၶိုၼ်းတႄႇၼိုင်ႈထႅင်ႈၼၼ်ႉ ႁဝ်းၶႃႈၶိုၼ်းမႃးဢဝ် ၼႆၶႃႈ ပႃႇတီႇဢေႇ ပေႃးယဝ်ႉၵေႃႈ သႅတ်ႉၼမ်ႇပႃႇထူႇ ၼႆၶႃႈၼႃႇ။ သႅတ်ႉၼမ်ႇပႃႇထူႇၼႆႉ ၶိုၼ်းဢဝ်မႃးသႂ်ႇတီႈ ဢႄႇလီႇ ၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ တီႈၼၼ်ႈၼႆႉၵေႃႈ ၶႃႈၶိုၼ်းမႃးသႂ်ႇသွင်ဢေႇ ပေႃးယဝ်ႉၵေႃႈ တီႈၼၼ်ႈၼႆႉ ၶိုၼ်းမႃးသႂ်ႇၼိုင်ႈၼႆႉ ႁႂ်ႈမၼ်းၶိုၼ်းတႄႇၼိုင်ႈၼၼ်ႉၶႃႈၼႃႇ။ ဢေႃႈၶႃႈ တေပဵၼ်ၸိူင်ႉၼႆၶႃႈ။ ၵႂၢမ်းမၼ်း တေပဵၼ်ၸိူင်ႉၼႆၶႃႈၼႃႇ။ ငၢႆႈငၢႆႈ ငၢႆႈငၢႆႈ ပေႃးဝႃႈဢၼ်ၼႆႉတႄႉၵေႃႈ မၼ်းတေတႄႇၸႃႉၼႆၶႃႈၼႃႇ တီႈၼႆႈၼႆႉ မၼ်းတေတႄႇၸႃႉပဵၼ်ၼိုင်ႈႁေ ပေႃးဝႃႈမၼ်းၶၢမ်ႈၵႂႃႇၼႆ ၵႂၢမ်းမၼ်းတေၵႂႃႇတီႈၼႆႈၼႆၶႃႈၼႃႇ။ တီႈၼႆႈၼႆႉ ၵႂၢမ်းမၼ်းတေၵႂႃႇပဵၼ်သွင် မၢႆမၼ်းၵေႃႈ ၵႃႈၼႆႉၵေႃႈတေပဵၼ်သွင်ၶႃႈၼႃႇၼေႃႈ။ ဢူဝ်ႇၶေႇ မၼ်းပဵၼ်မႃးသွင်ယဝ်ႉ ၵမ်းၼႆႉ ၵႃႈၼႆႉၼႆၶႃႈၼႃႇ မၼ်းၶိုၼ်းၶၢမ်ႈမႃးပဵၼ်မႃးသွင်ဢႃႉ။ ပေႃးပဵၼ်မႃးသွင်ယဝ်ႉ ၵမ်းၼႆႉ ႁဝ်းၸင်ႇဝႃႈ မၼ်းတေၶၢမ်ႈၵႂႃႇထႅင်ႈၼႆၵေႃႈ ႁႂ်ႈၵႂၢမ်းမၼ်းၵႂႃႇပဵၼ်သၢမ်ၼႆၶႃႈၼႃႇၼေႃႈ။ ၼႆၼႆၶႃႈ ႁႂ်ႈၵႂၢမ်းမၼ်းၵႂႃႇပဵၼ်သၢမ်။ ပေႃးပဵၼ်သၢမ်ယဝ်ႉ တီႈၼႆႈၵေႃႈ ၼမ်ႇပၢတ်ႈၵေႃႈ ၶိုၼ်းလၢႆႈပဵၼ်သၢမ်ၶႃႈၼႃႇ။ ၼႆၶႃႈၼႃႇ သွင် ၵႃႈၼႆႉၼႆႉ ႁဝ်းမႃးသႂ်ႇဝႆႉသွင်ၶႃႈၼႃႇၼေႃႈ။ ၼႃႇ ၵႃႈၼႆႉၼႆႉ ႁဝ်းမႃးသႂ်ႇဝႆႉသွင်။ ပေႃးယဝ်ႉၵေႃႈ ၵမ်းၼႆႉၼႆႉ ဢၼ်ပဵၼ်တီႈဢိပ်ႇတႅၼ်းၼႆႉၵေႃႈ ႁဝ်းၶႃႈမႃးသႂ်ႇဝႆႉ သွင်ၼႆႉၶႃႈၼႃႇ။ ႁဝ်းမႃးဢဝ်သွင်ၼႆႉသႂ်ႇဝႆႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၼမ်ႇပၢတ်ႈမၼ်းပဵၼ်သၢမ်။ ပေႃးဝႃႈ မၢႆပုၵ်ႈမၼ်းပဵၼ်မၢႆသၢမ် ၵမ်းၼႆႉ ပေႃးၶိုၼ်းတဵၵ်းၶၢမ်ႈၵႂႃႇထႅင်ႈၼႆၵေႃႈ ႁႂ်ႈမၢႆပုၵ်ႈမၼ်းၶိုၼ်ႈမႃးပဵၼ်မၢႆသီႇ။ ပေႃးပဵၼ်မၢႆသီႇယဝ်ႉ မၢႆသီႇၼႆႉပဵၼ်မၢႆသုတ်းပုၵ်ႈမၼ်း။ သင်ၸိူဝ်ႉဝႃႈ သႂ်ႇဝႆႉၵႂၢမ်းတေႃႇထိုင် မီး 20 ပုၵ်ႈၼႆၵေႃႈ 1 တေႃႇထိုင် 20 ၼၼ်ႉၶႃႈၼေႃႈ။ ပေႃးဝႃႈမၼ်းမႃးပဵၼ်မၢႆ 20 ၼႆလႄႈၼႃႇ ႁႂ်ႈမၼ်းၶိုၼ်ႈဢႃႇ တေၼိုင်ႈၼႆၼၼ်ႉၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈ။ မိူဝ်ႈလဵဝ် ႁဝ်းၶႃႈသႂ်ႇဝႆႉသီႇဝႆႉၶႃႈ။ သီႇၼႆႉသုတ်းပုၵ်ႈဢႃႉ။ ပေႃးပဵၼ်မၢႆသီႇယဝ်ႉ ၵမ်းၼႆႉ ၵႂၢမ်းမၼ်းၶိုၼ်းလၢႆႈမႃးပဵၼ်မၢႆသီႇ။ ပေႃးပဵၼ်မၢႆသီႇယဝ်ႉ ၵမ်းၼႆႉ ၵႃႈၼႆႉၼႆႉ ႁႂ်ႈမၼ်းၶိုၼ်းမႃးတေၼိုင်ႈၼႆ ႁဝ်းၶႃႈၶိုၼ်းမႃးသႂ်ႇသွင်ဝၼ်းၼၼ်ႉၶႃႈၼႃႇ သွင်ၼိုင်ႈ တေႁဵတ်းၸိူင်ႉၼႆၶႃႈၼႃႇ။ ဢူဝ်ႇၶေႇ တေပဵၼ်ၸိူင်ႉၼႆၶႃႈ။ ဢူဝ်ႇၶေႇ ပေႃးပဵၼ်ၸိူင်ႉၼႆယဝ်ႉ ၵမ်းၼႆႉ ႁဝ်းၶႃႈၶိုၼ်းႁူၼ်လင်ဢွၵ်ႇပႆ ၶိုၼ်းႁူၼ်လင်ဢွၵ်ႇမႃးယဝ်ႉၵေႃႈ ယင်းၼႃႇ ပႆႇတၼ်းတူၺ်း။ ဢူဝ်ႇၶေႇ ၶိုၼ်းႁူၼ်လင်ဢွၵ်ႇမႃးယဝ်ႉ မႃးသိပ်းဝႆႉၵမ်းယဝ်ႉၵေႃႈ ၵမ်းၼႆႉ ႁဝ်းၶႃႈၶိုၼ်းမႃးႁဵတ်းဢၼ်ၼႆႉၶႃႈၼေႃႈ။ ၶိုၼ်းမႃးႁဵတ်းဢၼ်ႁူၼ်လင် တွၼ်ႈတႃႇဢၼ်ၶၢမ်ႈၵႂႃႇလႆႈယဝ်ႉၶႃႈၼႃႇ။ ၶိုၼ်းမႃးႁဵတ်းဢၼ်ႁူၼ်လင် ဢၼ်ႁူၼ်လင်ၼႆႉၵေႃႈ ၵမ်းၼႆႉ ႁဝ်းၶႃႈၶိုၼ်းမႃးႁဵတ်းမိူၼ်မိူဝ်ႈၵႆႈၵူၺ်းၼေႃႈၶႃႈ။ ၵူၺ်းၵႃႈဝႃႈ မၼ်းတေလႆႈ တေဝႃႈႁိုဝ် ပျွင်းပဵၼ်ႇၼႆ တေဝႃႈၼႃႇ တေဝႃႈမၼ်းၶိုၼ်း မူဝ်း ၵႂၢမ်းတႆးၵေႃႈ ႁမ်ႉမေႃမူတ်းဢႃႉ။ ဢူဝ်ႇၶေႇ ပေႃးယဝ်ႉ တီႈၼၼ်ႈၼႆႉၵေႃႈ ႁဝ်းၶႃႈၵေႃႈ ၶိုၼ်းမႃးၶဝ်ႈတီႈၼၼ်ႈ ပိဝ်းဝႆႉၵေႃႈ မႃးၶဝ်ႈတီႈၼႂ်းပိဝ်းယဝ်ႉၵေႃႈ ၶိုၼ်းမႃးဢဝ် ဢိမ်းမဵတ်ႉ ပိဝ်း သႅတ်ႉ ဢိမ်းမဵတ်ႉၶႃႈ။ လၢႆးၸပ်းမၼ်းၵေႃႈ မိူၼ်ၵၼ်တင်းဢၼ်ၼႂ်းၼႅၵ်ႉ ဢၼ်ၶၢမ်ႈၵႂႃႇၼၼ်ႉၵူၺ်းၵေႃႈၼႃႇ။ ၵူၺ်းၵႃႈဝႃႈ မၼ်းတေ ယၢင်ႇၼၼ်ၶႃႈၼေႃႈ မၼ်းတေပျွင်းပဵၼ်ႇၵၼ်။ ဢူဝ်ႇၶေႇ ဢၼ်ၼၼ်ႉၼႆႉ ႁဝ်းၶႃႈမႃးသႂ်ႇ ပလေးၶႃႈၼေႃႈ ပလေး။ ပေႃးယဝ်ႉၵေႃႈ တီႈၼၼ်ႈၼႆႉ မႃးသႂ်ႇ ဢၼ်ပဵၼ်ပၢတ်ႉၼႆႉၶႃႈၼေႃႈ။ ဢူဝ်ႇၶေႇ ၼႆႉၵေႃႈ သႂ်ႇၼႆႉၵေႃႈ ငၢႆႈၼႃႇ။ ပေႃးယဝ်ႉၵေႃႈ ၵမ်းၼႆႉ ႁဝ်းၶႃႈ ၶိုၼ်းၶဝ်ႈတီႈၼႂ်း ပၢတ်ႇ ၼႂ်း ၶွၼ်ႇထရူဝ်ႇ ၶွၼ်ႇထရူဝ်ႇၵေႃႈ မႃးဢဝ် ဢိပ်ႉတႅၼ်ႇ ဢလိ ဢိပ်ႉတႅၼ်ႇ ဢလိ ၼႆႉ ပေႃးယဝ်ႉၵေႃႈ ဢိပ်ႉတႅၼ်ႇ ၼႆႉ ၼႆၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ ၵမ်းၼႆႉ ႁဝ်းၶႃႈ ၶိုၼ်းၶဝ်ႈတီႈၼႂ်း ဢေႃႇပရႄႇတႃႇ ယဝ်ႉၵေႃႈ မႃးဢဝ် ၼမ်ႇပႃႇ ဢီႇၵွႆႇ ၶႃႈၼေႃႈ။ ၼမ်ႇပႃႇ ဢီႇၵွႆႇ ၼႆႉ မႃးသႂ်ႇၵၼ်ၼႆႉ ယဝ်ႉၵေႃႈ ၵမ်းၼႆႉ ၶိုၼ်းၶဝ်ႈတီႈၼႂ်း ပၢတ်ႇတီႈ ဢီႇပႄႇ ၶိုၼ်းၶဝ်ႈတီႈၼႂ်း ပၢတ်ႇတီႈ ဢီႇပႄႇ ယဝ်ႉၵေႃႈ ၶိုၼ်းမႃးဢဝ်သွင်းၶႃႈ ဢဝ်သွင်းဢၼ်ၼၼ်ႉၼႆႉ မႃးသႂ်ႇတီႈၼႆႈၶႃႈၼႃႇ။ ဢူဝ်ႇၶေႇ ပေႃးယဝ်ႉ တီႈၼၼ်ႈၼႆႉ ႁဝ်းၶႃႈ မႃးသႂ်ႇၼိုင်ႈၶႃႈၼေႃႈ မႃးသႂ်ႇၼိုင်ႈ မႃးသႂ်ႇၼိုင်ႈယဝ်ႉ ၵမ်းၼႆႉ ႁဝ်းၶႃႈ ၶိုၼ်းၶဝ်ႈတီႈၼႂ်း ၶွမ်ႇပူဝ်ႇၼႅၼ်ႉ ယဝ်ႉၵေႃႈ မႃးဢဝ် ဢႅတ်ႉ မီႇတီႇယႃႇ ပလေးယိၼ်း မီႇတီႇယႃႇ ဢႅတ်ႉ ပလေးယိၼ်း ၼႆၶႃႈၼေႃႈ မီႇတီႇယႃႇ ဢႅတ်ႉ ပလေးယိၼ်း ယဝ်ႉၵေႃႈ မႃးဢဝ် ရီႇသႅတ်ႉ မႃးဢဝ် ရီႇသႅတ်ႉ ယဝ်ႉၵေႃႈ ၵမ်းၼႆႉ ၶိုၼ်းမႃးဢဝ် မီႇတီႇယႃႇ ၶလိၵ်ႉ ၶႃႈၼေႃႈ မီႇတီႇယႃႇ ၶလိၵ်ႉ မီႇတီႇယႃႇ ၶလိၵ်ႉၵေႃႈ ၶိုၼ်းမႄးတီႈ ႁဵတ်းၵႂၢမ်းမၼ်း ႁဵတ်းဢၼ်မႂ်ႇၶႃႈၼႃႇ ႁဵတ်းမီႇတီႇယႃႇမႂ်ႇၶႃႈၼႃႇ ၵေႃႈ ပေႃးႁဵတ်းယဝ်ႉၵေႃႈ ႁႂ်ႈသတၢတ်ႉ ႁႂ်ႈပွႆႇၵႂၢမ်းမၼ်းၵႂႃႇၶႃႈၼႃႇ။ ပေႃးယဝ်ႉၵေႃႈ ၵမ်းၼႆႉ ၶိုၼ်းၶဝ်ႈတီႈၼႂ်း ပၢတ်ႇတီႈ ဢီႇပႄႇ ယဝ်ႉၵေႃႈ မႃးဢဝ် သႅတ်ႉ ၼမ်ႇပႃႇ ထူး ၼႆႉ သႂ်ႇၼႆၶႃႈၼေႃႈ။ ပေႃးယဝ်ႉ ဢၼ်ၼႆႉၵေႃႈ ပေႃးယဝ်ႉၵေႃႈ ၵမ်းၼႆႉ သင်ၸိူဝ်ႉဝႃႈ ၵႂၢမ်းမၼ်းပဵၼ်မၢႆၼိုင်ႈ မၼ်းတိုၵ်ႉႁူၼ်လင်ၵႂႃႇၼႆ ႁႂ်ႈမၼ်းၵႂႃႇပဵၼ်မၢႆသီႇၼႆၶႃႈၼႃႇ။ ၸိူဝ်းတီႈၵႂၢမ်းႁဝ်း မၼ်းတိုၵ်ႉမၢႆသီႇဝႆႉၼႃႇၼေႃႈ ႁဝ်းသႂ်ႇဝႆႉသီႇပုၵ်ႈၼႆၵေႃႈ မိူဝ်ႈၸၢင်ႈၽုၺ်ႇဝႆႉၵႂၢမ်းမၢႆၼိုင်ႈၼႆၵေႃႈ သင်ၸိူဝ်ႉတိုၵ်ႉႁူၼ်လင် ႁႂ်ႈမၼ်းၵႂႃႇပဵၼ်မၢႆသီႇ ပေႃးမၢႆသီႇယဝ်ႉ ပေႃးၶိုၼ်းတိုၵ်ႉႁူၼ်လင်ထႅင်ႈ ႁႂ်ႈၶိုၼ်းမႃးမၢႆသၢမ် ပေႃးၽုၺ်ႇဝႆႉမၢႆသၢမ်ၼၼ်ႉ ပေႃးတိုၵ်ႉႁူၼ်လင် ႁႂ်ႈၶိုၼ်းပဵၼ်မၢႆသွင် ၼႆၼႃႇၶႃႈၼေႃႈ။ တေၶိုၼ်းပဵၼ် 4 1 2 ၼႆၼႃႇၶႃႈ 1 4 3 2 1 ၼႆၼႃႇၶႃႈၼေႃႈ 1 4 3 2 1 ၼႆၼႃႇၶႃႈၼႃႇ။ ပေႃးယဝ်ႉ ပေႃးပဵၼ်မၢႆၼိုင်ႈၼႆ ၼႆႉၵေႃႈ မႃးသႂ်ႇ MEDA ပေႃးယဝ်ႉ တီႈၼၼ်ႈၼႆႉၵေႃႈ မႃးသႂ်ႇ MEDA တီႈၼၼ်ႈၼႆႉၵေႃႈ မႃးသႂ်ႇ မီႇတီႇယႃႇ MEDA ပေႃးယဝ်ႉ တီႈၼၼ်ႈၼႆႉ မႃးသႂ်ႇသွင် ဢူဝ်ႇၶေႇ ပေႃးယဝ်ႉ ၵမ်းၼႆႉ ၵႂၢမ်းမၼ်းပဵၼ်မၢႆၼိုင်ႈၼႃႇ သင်ၸိူဝ်ႉဝႃႈ မၼ်းတိုၵ်ႉႁူၼ်လင်ၵႂႃႇၼႆ ႁႂ်ႈမၼ်းၵႂႃႇပဵၼ် မၢႆသီႇၼႆၶႃႈၼေႃႈ။ ဢူဝ်ႇၶေႇ ႁဝ်းၶႃႈမႃးသႂ်ႇ ၽဵင်းၵႂၢမ်းမၢႆသီႇ ပေႃးယဝ်ႉ တီႈၼၼ်ႈၼႆႉ ႁဝ်းၶႃႈမႃးသႂ်ႇ မၢႆသီႇဢိူဝ်ႈၵွၼ်ႇၼေႃႈ။ ဢူဝ်ႇၶေႇ ၼႆၶႃႈ ပေႃးယဝ်ႉၼႆၵေႃႈ ႁဝ်းၶႃႈမႃးသႂ်ႇတီႈၼႆႈၼႆၶႃႈၼေႃႈ။ ပေႃးယဝ်ႉ ႁဝ်းၶႃႈမႃးၵေႃႇပီႇၼႆၶႃႈ။ ဢူဝ်ႇၶေႇ ပေႃးယဝ်ႉ မႃးသႂ်ႇတီႈၼႂ်း ဢေႇတိတ်ႉ ၼႆယဝ်ႉၵေႃႈ ၵမ်းၼႆႉ ၼမ်ႇပႃႇမၼ်းၵႂႃႇထိုင် ၵႂႃႇပဵၼ် မၢႆသီႇ ပေႃးယဝ်ႉ ၵႂၢမ်းမၼ်းပဵၼ်မၢႆၼိုင်ႈၼႆ ပေႃးမၼ်းတိုၵ်ႉႁူၼ်လင် ႁႂ်ႈမၼ်းပဵၼ်မၢႆသီႇ။ သင်ၸိူဝ်ႉဝႃႈ ၵႂၢမ်းမၼ်းပဵၼ်မၢႆသွင်လႃႇၼႆ သင်ၸိူဝ်ႉဝႃႈ ၵႂၢမ်းမၼ်းပဵၼ်မၢႆသွင်ၼႆ သင်ၸိူဝ်ႉဝႃႈ သွင် ၵႂၢမ်းမၼ်းပဵၼ်မၢႆသွင်ၼႆ ႁႂ်ႈမၼ်းၵႂႃႇၽုၺ်ႇပၼ်ၵႂၢမ်းမၢႆၼိုင်ႈၼႆၶႃႈၼေႃႈ။ ၼႆၶႃႈၼႃႇ ႁူၼ်လင်ၵႂႃႇၸူးမၢႆၼိုင်ႈၼႆၶႃႈ။ မိူဝ်ႈၸၢင်ႈၽုၺ်ႇဝႆႉၵႂၢမ်းမၢႆသွင်ၼႆၵေႃႈ ႁႂ်ႈၶိုၼ်းႁူၼ်လင်ၵႂႃႇၸူးမၢႆၼိုင်ႈၼႆၶႃႈ။ ပေႃးယဝ်ႉ တီႈၼၼ်ႈၼႆၵေႃႈ ၶႃႈၶိုၼ်းမႃးသႂ်ႇၼိုင်ႈၼႆၶႃႈၼႃႇ။ တီႈၼႆႈၶႃႈ ဢူဝ်ႇၶေႇ ပေႃးယဝ်ႉၵမ်းၼႆႉ ႁဝ်းၶႃႈၶိုၼ်းၵေႃႇပီႇၼႆႉၵေႃႈ ဢဝ်ၶႃႈၼႃႇ။ ၵေႃႇပီႇၼႆႉယဝ်ႉၵေႃႈ ၶိုၼ်းမႃးသႂ်ႇတီႈၼႆႈ။ သင်ၸိူဝ်ႉဝႃႈ ၵႂၢမ်းမၼ်းပဵၼ်မၢႆသၢမ်လႃႇ ၵႂၢမ်းမၼ်းပဵၼ်မၢႆသၢမ် သင်ၸိူဝ်ႉဝႃႈ မၼ်းတိုၵ်ႉႁူၼ်လင်ၼႆ ႁႂ်ႈမၼ်းၶိုၼ်းၵႂႃႇပဵၼ် မၢႆသွင်ၼႆၶႃႈၼေႃႈ။ ၶိုၼ်းမႃးသႂ်ႇမၢႆသွင် ၼႆ တီႈၼႆႈၵေႃႈ မႃးသႂ်ႇမၢႆသွင်ၼႆၶႃႈၼႃႇ။ မၼ်းတေပဵၼ်ၼၼ်ၵႂႃႇၸိူင်ႉၼႆၵူၺ်းၶႃႈ။ သင်ၸိူဝ်ႉဝႃႈ ၵႂၢမ်းမၼ်းပဵၼ်မၢႆသီႇ ႁဝ်းၶိုၼ်းၵေႃႇပီႇဢဝ်ၼႆယဝ်ႉၵေႃႈ သင်ၸိူဝ်ႉဝႃႈ ၵႂၢမ်းမၼ်းပဵၼ်မၢႆ တူၺ်းတီႈၼႆႈၶႃႈၼႃႇ ၼႆႉပဵၼ်သွင်ၶႃႈၼႃႇ တူၺ်းၵႃႈၼႆႉပဵၼ်သွင် ပေႃးယဝ်ႉၵေႃႈ ၼႆႉပဵၼ်မၢႆမၼ်းၶႃႈၼႃႇၼေႃႈ မၢႆၼိုင်ႈ မၢႆသွင် မၢႆသၢမ် ၼႆႉမီးၸိူင်ႉၼႆၶႃႈၼႃႇ။ သင်ၸိူဝ်ႉဝႃႈ ၵႃႈၼႆႉၼႆႉ သင်ၸိူဝ်ႉဝႃႈ ၵႂၢမ်းမၼ်းပဵၼ်မၢႆသီႇ တီႈၼႆႈၼႆႉၶႃႈၼႃႇ သင်ၸိူဝ်ႉဝႃႈ ၵႂၢမ်းမၼ်းပဵၼ်မၢႆသီႇ ပေႃးၼႆၸိုင် ပေႃးမၼ်းတိုၵ်ႉႁူၼ်လင် ႁႂ်ႈၵႂၢမ်းမၼ်းၵႂႃႇပဵၼ်မၢႆသၢမ်ၼႆၶႃႈၼေႃႈ။ ဢူဝ်ႇၶေႇ တီႈၼႆႈၵေႃႈ ၶိုၼ်းမႃးသႂ်ႇသၢမ်ၼႆၶႃႈၼႃႇ။ ဢူဝ်ႇၶေႇ ၼႆႉပဵၼ်ၶွင်ၶႃႈၼႃႇ။ ဢူဝ်ႇၶေႇ ပေႃးယဝ်ႉ ပေႃးႁဵတ်းၼႆယဝ်ႉၵမ်းၼႆႉ သင်ၸိူဝ်ႉဝႃႈ ၵႂၢမ်းမၼ်းပဵၼ်မၢႆသီႇ မၢႆသီႇၼႆႉ ၵႂၢမ်းႁဝ်းတိုၵ်ႉဢဝ်ၶႃႈၼႃႇ ၵႂၢမ်းႁဝ်းမၼ်းယဝ်ႉလႄႈၼေႃႈ။ ၸိူဝ်းတီႈႁဝ်းသႂ်ႇၵႂၢမ်းႁဝ်းဝႆႉ မီးဝႆႉသီႇပုၵ်ႈၵူၺ်းၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် သင်ၸိူဝ်ႉဝႃႈ မၼ်းပဵၼ်မၢႆသီႇၼႆၵေႃႈ ႁႂ်ႈမၼ်းၶိုၼ်းၵႂႃႇပဵၼ် ပွင်ႇတိုၵ်ႉႁူၼ်လင်ထႅင်ႈၵမ်း ႁႂ်ႈၶိုၼ်းၵႂႃႇပဵၼ်မၢႆၼိုင်ႈၶႃႈၼႃႇ။ ႁႂ်ႈၶိုၼ်းၵႂႃႇပဵၼ်မၢႆၼိုင်ႈ ႁဝ်းၵေႃႈမႃးမၢႆၼိုင်ႈၼႆ။ ပေႃးယဝ်ႉၵေႃႈ တီႈၼႆႈၵေႃႈ ၶိုၼ်းမႃးသႂ်ႇမၢႆၼိုင်ႈၼႃႇ မႃးသႂ်ႇမၢႆၼိုင်ႈၼႆ။ ပေႃးယဝ်ႉၵေႃႈ ၵမ်းၼႆႉ ႁဝ်းၶႃႈၶိုၼ်းၶဝ်ႈတီႈၼႂ်းပႃႇတီႇ ပေႃးယဝ်ႉၵေႃႈ မႃးဢဝ် ၼႆၶႃႈၼေႃႈ သႅတ်ႉ ၼမ်ႇပႃႇထူး ၼႆႉ ၶိုၼ်းမႃးသႂ်ႇတီႈ ဢႄႇလိတ်ႉ ၼႆႉ ယဝ်ႉၵေႃႈ တီႈၼႆႈၵေႃႈ ၶိုၼ်းမႃးသႂ်ႇသွင်ၼႆႉ ႁႂ်ႈၶိုၼ်းမႃးပဵၼ်ၼိုင်ႈ ၼႆၶႃႈၼေႃႈ ၶိုၼ်းတႄႇၼိုင်ႈ ၼႆၶႃႈၼႃႇ။ ၼႆၶႃႈ မိူဝ်ႈမၼ်းတႄႇၼႆႉ မၼ်းတႄႇၵႃႈၼႆႉ တူၺ်းသွင် ၼႆၶႃႈၼႃႇ တူၺ်းၵႃႈၼႆႉ သွင် မိူဝ်ႈမၼ်း ၼႆၶႃႈ မိူဝ်ႈမၼ်းတႄႇ မၼ်းတႄႇၼိုင်ႈ သွင်ၼႆႉ တူၺ်းၵႃႈၼႆႉ မိူဝ်ႈမၼ်းတႄႇ မၼ်းတႄႇၼိုင်ႈ မၢႆမၼ်းၵေႃႈ ပဵၼ်ဝႆႉၼိုင်ႈၶႃႈၼႃႇ။ ဢူဝ်ႇၶေႇ ပေႃးမၼ်းတႄႇၼိုင်ႈယဝ်ႉ ၵမ်းၼႆႉ သင်ၸိူဝ်ႉဝႃႈ မၼ်းတိုၵ်ႉႁူၼ်လင် မၼ်းၵေႃႈပဵၼ်မၢႆသီႇ သင်ၸိူဝ်ႉဝႃႈ ၵႂၢမ်းမၼ်းပဵၼ်မၢႆသွင် ပေႃးၼႆ ႁႂ်ႈမၼ်းႁူၼ်လင်မႃးပဵၼ်မၢႆၼိုင်ႈ ၼႆၼႃႇ ႁဝ်းသႂ်ႇၼိုင်ႈၶႃႈၼႃႇ ႁဝ်းသႂ်ႇၼိုင်ႈ။ သင်ၸိူဝ်ႉဝႃႈ ၵႂၢမ်းမၼ်းပဵၼ်မၢႆသၢမ် ပေႃးၼႆၸိုင် ႁႂ်ႈမၼ်းၶိုၼ်းႁူၼ်လင်မႃးပဵၼ်မၢႆသွင် ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပေႃးမၼ်းတိုၵ်ႉႁူၼ်လင်ၵေႃႈဝႃႈ သင်ၸိူဝ်ႉဝႃႈ ၵႂၢမ်းမၼ်းပဵၼ်ဝႆႉမၢႆသီႇ ပေႃးၼႆၸိုင် ယွၼ်ႉဝႃႈ ၵႂၢမ်းႁဝ်းတိုၵ်ႉမၢႆသီႇၵေႃႈလႄႈ ႁႂ်ႈမၼ်းၶိုၼ်းဢဝ်တႄႇၼိုင်ႈ ၼႆၵေႃႈ ၶဝ်ၵေႃႈမႃးသႂ်ႇဝႆႉ ၵႂၢမ်းမၢႆၼိုင်ႈ ၼႆၶႃႈၼႃႇ ၵႂၢမ်းမၢႆၼိုင်ႈ။ ဢူဝ်ႇၶေႇ ပေႃးဝႃႈမၼ်းတႄႇၼိုင်ႈယဝ်ႉၼႆၵေႃႈ ၼႆႉ ဢၼ်ပဵၼ်တီႈၼႆႈၼႆႉ set number 2 ၼႆႉ ႁႂ်ႈၶိုၼ်းၵႂႃႇႁဵတ်းပဵၼ်မၢႆၼိုင်ႈ ပဵၼ်မၢႆၼိုင်ႈၼၼ်ႉၼႃႇ ၼႃႇ ၼိုင်ႈ တႄႇၼိုင်ႈ ၶိုၼ်းသႂ်ႇၼိုင်ႈ ၼႆၶႃႈၼႃႇ။ ဢူဝ်ႇၶေႇ ဢၼ်ၼႆႉၵေႃႈယဝ်ႉၶႃႈၼႃႇ။ ၵမ်းၼႆႉၶႃႈ ၵႂႃႇၸၢမ်းလွၼ်းတူၺ်းၶႃႈၼေႃႈ။ ၸွင်ႇမၼ်းႁဵတ်းၵၢၼ်ၼႆၶႃႈ။ ဢူဝ်ႇၶေႇ လွၼ်းတူၺ်းၶႃႈ။ တႄႉ ဢၢႆႈၼၼ်ႉ ဢၢႆႈမၼ်းၼၼ်ႉၼႃႇ ၵမ်းၼႆႉၵေႃႈ မႃးႁွင်ႉၼေႃႈ။ ၺႃးမိူဝ်ႈႁဝ်းႁဵတ်းၵၢၼ်လၢတ်ႈၸိူင်ႉၼႆၼႆႉ မၼ်းသုၵ်ႉသၵ်ႉဢိတ်းလႄႈ သင်ၸိူဝ်ႉဝႃႈ ပိူၼ်ႈမႃးမေႃးဢိတ်း မႃးသင်ဢိတ်းၼႆ ဢႃးလူဝ်း မၼ်းပေႃးဢူဝ်ႇၶေႇဢႃႈ မၼ်းႁိုၼ် မၼ်းႁၢင်ႇ ႁဵတ်းလႄႈ ဢိၼ်ႇသတေႃး ႁဝ်းဢိၼ်ႇသတေႃးတူၺ်းဢဝ်ၵမ်းၼႃႇ။ ဢူဝ်ႇၶေႇ ၵမ်းၼႆႉ မႃးတဵၵ်းၶဝ်ႈတူၺ်းၶႃႈ။ ဢူဝ်ႇၶေႇ တီႈ မႃးတဵၵ်းထွမ်ႇၼေႃႈ။ မႃးတဵၵ်းထွမ်ႇ ၵမ်းၼႆႉ ႁဝ်းၶၢမ်ႈၵႂႃႇၼႃႇ။ ၸဝ်ႈႁၼ်ႁူႉ ၶႃႈတဵၵ်းၼႃႇ ၶႃႈတဵၵ်းၶၢမ်ႈၼႆႉၼႃႇ။ ၶၢမ်ႈၵႂႃႇၼႃႇ ၶၢမ်ႈၵႂႃႇပဵၼ်ထႅင်ႈပုၵ်ႈၼိုင်ႈ ၶၢမ်ႈၵႂႃႇပဵၼ်ထႅင်ႈပုၵ်ႈၼိုင်ႈၶႃႈၼႃႇ။ ၸဝ်ႈထႅင်ႈၼိုင်ႈပုၵ်ႈၼိုင်ႈ ပေႃးယဝ်ႉ ပွင်တဵၵ်းၵွင်ႈ တေၶိုၼ်းၶၢမ်ႈၵႂႃႇထႅင်ႈၼိုင်ႈၶႃႈၼေႃႈ။ တေၶၢမ်ႈၵႂႃႇၼႆႉၶႃႈၼႃႇ။ ၵႂၢမ်းဢၼ်သဵင်လွႆးလွႆး ပုၵ်ႈၼႆႉၼႆႉ ၵႂၢမ်းပုၵ်ႈၼႆႉၼႆႉၶႃႈၼႃႇ။ ၵႂၢမ်းပုၵ်ႈၼႆႉၼႆႉ ပဵၼ်ဝႆႉမၢႆၼိုင်ႈၶႃႈၼႃႇ။ သင်ၸိူဝ်ႉဝႃႈ ၶၢမ်ႈၵႂႃႇ သွင် တေပဵၼ်ပုၵ်ႈမၢႆသွင်၊ သၢမ် တေပဵၼ်ပုၵ်ႈမၢႆသၢမ်၊ သီႇ တေပဵၼ်ပုၵ်ႈမၢႆသီႇ။ ၵေႃႈၼႆ ပေႃးတဵၵ်းထႅင်ႈၵမ်း ၼႆ ၸွင်ႇတွင်းသဵင်ၽဵင်းၼႆႉ တေၶိုၼ်းမႃးတႄႇၼိုင်ႈၶႃႈၼႃႇ။ ပဵၼ်ၸိူင်ႉၼႆၶႃႈ။ ဢူဝ်ႇၶေႇ ၵမ်းၼႆႉ သင်ၸိူဝ်ႉတဵၵ်းႁူၼ်လင်လႃႇ ပေႃးၼႆၸိုင် သင်ၸိူဝ်ႉတဵၵ်းႁူၼ်လင်လႃႇ ပေႃးၼႆၸိုင် မႃးတဵၵ်းႁူၼ်လင်တူၺ်းၶႃႈၼႃႇ။ မႃးတဵၵ်းႁူၼ်လင်တူၺ်းၶႃႈ။ ၼႆႉ ပႂ်ႉတွင်းဝႆႉသဵင်တီႈလူင်းၶႃႈၼႃႇ။ ပွင်တဵၵ်းႁူၼ်လင် တေပဵၼ်မၢႆသီႇၶႃႈၼႃႇ။ ဢူဝ်ႇၶေႇ ဢၼ်ၼႆႉပဵၼ်မၢႆသီႇၶႃႈၼေႃႈ၊ ၽဵင်းၵႂၢမ်းမၢႆသီႇ။ ၵမ်းၼႆႉ ႁဝ်းၶႃႈတဵၵ်းႁူၼ်လင်ၵႂႃႇထႅင်ႈၶႃႈ။ ႁဝ်းတဵၵ်းႁူၼ်လင် ဢၼ်ၼႆႉတေ မၢႆၼိုင်ႈ ၵႃႈၼႆႉၽိတ်းဢိတ်းၼႃႇ၊ ဢၼ်ၼႆႉၽိတ်းဢိတ်း ၵႂႃႇၽိတ်းတီႈလႂ် ႁဝ်းၶႃႈၶိုၼ်းၶဝ်ႈမီးၶႃႈ။ ဢၼ်ႁူၼ်လင်ၼႆႉၼႃႇ မၼ်းၶၢမ်ႈပဵၼ်မၢႆၼိုင်ႈလႄႈ တင်းမၢႆသီႇ တီႈၶႃႈၼႆႉၼႃႇ။ ဢူဝ်ႇၶေႇ ႁဝ်းၶႃႈၶိုၼ်းၶဝ်ႈမႃးၸႅတ်ႈတူၺ်းၶႃႈၼေႃႈ။ ၶဝ်ႈမႃးၸႅတ်ႈတူၺ်းၼႆႉ တေၽိတ်းတီႈလႂ်။ ၵႂၢမ်းမၼ်းပဵၼ်ဝႆႉမၢႆၼိုင်ႈ။ ဢေႃႈ တီႈၼႆႈၼႆႉၶႃႈၼႃႇ တီႈၼႆႈၼႆႉ မိူဝ်ႈလဵဝ် သင်ၸိူဝ်ႉဝႃႈ ႁဝ်းသႂ်ႇဝႆႉၼိုင်ႈၶႃႈၼႃႇ သင်ၸိူဝ်ႉၵႂၢမ်းမၼ်းပဵၼ်မၢႆၼိုင်ႈလႄႈ မၼ်းၶၢမ်ႈ တဵၵ်းၶၢမ်ႈၼႆ ႁႂ်ႈၵႂၢမ်းမၼ်းမႃးပဵၼ်မၢႆသီႇၼႆၶႃႈၼႃႇၼေႃႈ ႁဝ်းသႂ်ႇဝႆႉ။ ၵမ်းၼႆႉ ႁဝ်းသႂ်ႇဝႆႉပဵၼ်မၢႆသီႇယဝ်ႉ ၵမ်းၼႆႉ သႅတ်ႉၼမ်ႇပႃႇထူႇ ဢၼ်ၼႆႉၼႆႉၵေႃႈ ႁဝ်းသႂ်ႇဝႆႉၼမ်ႇပၢတ်ႈမၼ်းပဵၼ်သီႇယဝ်ႉၶႃႈၼႃႇ။ ၵမ်းၼႆႉ တီႈၼႆႈၼႆႉၵေႃႈ ႁဝ်းၶႃႈလူဝ်ႇၶိုၼ်းမႃးသႂ်ႇသီႇၼႆၶႃႈၼေႃႈ။ ၶိုၼ်းမႃးသႂ်ႇသီႇၶႃႈ။ ၶိုၼ်းမႃးသႂ်ႇသီႇ သင်ၸိူဝ်ႉဝႃႈ ၵႂၢမ်းမၼ်းပဵၼ်မၢႆသီႇ ပေႃးမၼ်းတဵၵ်းႁူၼ်လင်ၼႆၶႃႈ မၼ်းၶိုၼ်းၵႂႃႇၸူးၵႂၢမ်းမၢႆသၢမ်ၼႆၶႃႈၼေႃႈ။ ၼႆၶႃႈ။ ဢူဝ်ႇၶေႇ ပေႃးယဝ်ႉ တီႈၼႆႈၼႆႉၵေႃႈ ၶႃႈၶိုၼ်းမႃးသႂ်ႇသၢမ် ၼႆၶႃႈၼေႃႈ။ ႁဝ်းၶႃႈၶိုၼ်းမႃးသႂ်ႇသၢမ်ႁႂ်ႈၼႆၶႃႈ။ ၼႆၶႃႈ။ မၼ်းပဵၼ်မၢႆသီႇယဝ်ႉၶႃႈၼႃႇ ၵႃႈၼႆႉမၼ်းပဵၼ်မၢႆသီႇယဝ်ႉ။ ပေႃးတဵၵ်းႁူၼ်လင်ၵေႃႈ ၵႃႈၼႆႉၼႆႉၵေႃႈ ၶိုၼ်းလၢႆႈပဵၼ်မၢႆသီႇႁေ ပေႃးယဝ်ႉ မၼ်းမၢႆသီႇ ပေႃးတဵၵ်းႁူၼ်လင်ထႅင်ႈၵမ်း ၶိုၼ်းပဵၼ်မၢႆသၢမ်ႁႂ်ႈၼႆၶႃႈၼေႃႈ။ ဢူဝ်ႇၶေႇ ပေႃးပဵၼ်မၢႆသၢမ်ယဝ်ႉ ၵမ်းၼႆႉ တီႈၼႆႈၼႆႉၶႃႈၼႃႇ ႁဝ်းၶိုၼ်းမႃးသႂ်ႇသၢမ် ပေႃးသႂ်ႇသၢမ်ယဝ်ႉ ၵမ်းၼႆႉ တီႈၼႆႈၼႆႉ ပေႃးတဵၵ်းႁူၼ်လင် ၶိုၼ်းမႃးပဵၼ်သွင်ၼႆၶႃႈၼေႃႈ။ တီႈၼႆႈၼႆႉ ႁဝ်းၶိုၼ်းမႃးပဵၼ်သွင် ပေႃးမႃးပဵၼ်သွင်ယဝ်ႉ ၵမ်းၼႆႉ ၵႂၢမ်းမၼ်းၼႆႉ သင်ၸိူဝ်ႉဝႃႈ မၼ်းပဵၼ်သွင် ၵႃႈၼႆႉၼႆႉ လူဝ်ႇၶိုၼ်းမႃးသႂ်ႇသွင်ၶႃႈၼေႃႈ။ သွင်။ ပေႃးသႂ်ႇသွင်ယဝ်ႉ ၵမ်းၼႆႉ ပွင်ႇသင်ၸိူဝ်ႉ ၵႂၢမ်းပဵၼ်သွင် မၼ်းတိုၵ်ႉႁူၼ်လင် ႁႂ်ႈၵႂၢမ်းၵႂႃႇပဵၼ်ၼိုင်ႈ ၼႃႈၶႃႈ ၼိုင်ႈႁဝ်းသႂ်ႇ သင်ၸိူဝ်ႉ ၵႂၢမ်းမၼ်းပဵၼ်ၼိုင်ႈယဝ်ႉ ၵမ်းၼႆႉ တီႈၼႆႈ ၶိုၼ်းပဵၼ်ၼိုင်ႈဢေႈ ၶိုၼ်းမႃးတီႈ 321 321 ၼႆႉၶႃႈၼေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ မိူဝ်ႈၵႆႈႁဝ်းၺႃးၽိတ်းတီႈၼႆႈဢၼ်ၶႃႈၼႆႉ တီႈလႂ်ၵေႃႈ တီႈၼႆႈၵေႃႈယူႇၼေႃႈ။ ဢူဝ်ႇၶေႇ ပေႃးၼႆ ႁဝ်းၶိုၼ်းႁူၼ်လင်ဢွၵ်ႇၵႂႃႇတူၺ်းၶႃႈ။ သီႇပီႇၵေႃႈ ၶိုၼ်းၵႂႃႇၸၢမ်းၽုၺ်ႇတူၺ်းထႅင်ႈၵမ်း ၸၢမ်းလွၼ်ႉတူၺ်းထႅင်ႈၵမ်း။ ဢူဝ်ႇၶေႇ ဢေႃႈၶႃႈ ၽုၺ်ႇတူၺ်းၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉပဵၼ်ၵႂၢမ်းမၢႆၼိုင်ႈၶႃႈၼႃႈ ၵႂၢမ်းမၢႆၼိုင်ႈ။ ဢူဝ်ႇၶေႇ ဢၼ်တႅၼ်ႇတႅၼ်ႇတႅၼ်ႇၼႆႉ သမ်ႉတေပဵၼ်ၵႂၢမ်းမၢႆသီႇၶႃႈၼေႃႈ။ ဢၼ်ၼႆႉ သမ်ႉတေပဵၼ်မၢႆၼိုင်ႈၶႃႈၼႃႈ။ ဢူဝ်ႇၶေႇ ပေႃးၼၼ် ႁဝ်းၶႃႈမႃးတဵၵ်းႁူၼ်လင်တူၺ်းၶႃႈၼေႃႈ။ ပေႃးတဵၵ်းႁူၼ်လင် ပဵၼ်ၵႂႃႇမၢႆသီႇယဝ်ႉၶႃႈၼေႃႈ။ ပေႃးတဵၵ်းထႅင်ႈၵမ်း ဢူဝ်ႇၶေႇ ၶိုၼ်းပဵၼ်မၢႆသၢမ် ၶိုၼ်းပဵၼ်မၢႆသွင် ဢၼ်ၼၼ်ႉ ၶိုၼ်းပဵၼ်မၢႆၼိုင်ႈၼႆၶႃႈၼေႃႈ။ ဢူဝ်ႇၶေႇ မၼ်းတေၵႂႃႇၼႆၶႃႈ။ ၵမ်းၼႆႉလႆႈ ဢူဝ်ႇၶေႇၶႃႈၼႃႈ။ လွင်ႈတဵၵ်းၶၢမ်ႈ သင်ၸိူဝ်ႉဝႃႈ တဵၵ်းၶၢမ်ႈၵႂႃႇ ဢူဝ်ႇၶေႇ တေပဵၼ်ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းၶႃႈ ၶိုၼ်းၶဝ်ႈၵႂႃႇႁၢင်ႈၶိူင်ႈဢၼ်ၼႆႉမၼ်းၶႃႈၼေႃႈ။ တီႈၼႆႈၼႆႉ သင်ၸိူဝ်ႉဝႃႈ ႁဝ်းတဵၵ်းၼႆ မၼ်း UI မၼ်းပႆႇၶႅမ်ႉၶႃႈၼေႃႈ။ UI မၼ်းပႆႇႁၢင်ႈလီ။ ႁၢင်ႈထႅင်ႈဢၼ် ပေႃးဝႃႈမၼ်းတဵၵ်းၼႆ ၶႅပ်းႁၢင်ႈမၼ်းၵေႃႈ ဢမ်ႇလႆႈၶႃႈၼႃႈ။ ပေႃးတဵၵ်းၶၢမ်ႈၵႂႃႇၼႆ ၶႅပ်းႁၢင်ႈမၼ်းဢမ်ႇလႆႈ ၼႆၼေႃႈ။ ပေႃးတဵၵ်းၶၢမ်ႈၵႂႃႇၼႆ ၶႅပ်းႁၢင်ႈမၼ်းဢမ်ႇလႆႈၶႃႈၼႃႈ။ ဢူဝ်ႇၶေႇ ႁႂ်ႈၶႅပ်းႁၢင်ႈမၼ်းလႆႈၸွမ်းႁေ ၸိူင်ႉၼၼ်ၼၼ်ႉ ႁဝ်းၶႃႈၵေႃႈ တေလႆႈၵႂႃႇႁဵတ်းထႅင်ႈၶႃႈၼႃႈ။ ပေႃးယဝ်ႉၵေႃႈ ၵမ်းၼႆႉ ႁဝ်းၶႃႈတေၶိုၼ်း ႁဝ်းၶႃႈၵႂႃႇႁၢင်ႈၶိူင်ႈဢၼ်ၼႆႉမၼ်းၵွၼ်ႇၼေႃႈ။ ၶႃႈၵႂႃႇႁဵတ်းဢၼ်ၼႆႉမၼ်းၵွၼ်ႇ။ သင်ၸိူဝ်ႉဝႃႈ မၼ်းတဵၵ်း မၼ်းႁူႉဝႃႈ တဵၵ်း မၼ်းတဵၵ်းၼႆၶႃႈၼႃႈ။ ဢူဝ်ႇၶေႇ ပေႃးၼၼ်ၵေႃႈ ၶႃႈၶိုၼ်းႁူၼ်ပိၵ်ႉဢႅပ်ႉႁဝ်းယဝ်ႉၵေႃႈ ပိၵ်ႉဢႅပ်ႉႁဝ်းယဝ်ႉၵေႃႈ ၵမ်းၼႆႉ ႁဝ်းၶႃႈ မႃးႁၢင်ႈၶိူင်ႈဢၼ်ၼႆႉမၼ်းၶႃႈၼေႃႈ။ ဢၼ်ၽၢႆႇတႂ်ႈပတူၼ်ႇၸိူဝ်းၼႆႉၼႃႈ၊ ၽၢႆႇတႂ်ႈပတူၼ်ႇ ပတၢၼ်ႇၸိူဝ်းၼႆႉ ႁဝ်းမႃးႁၢင်ႈၶိူင်ႈဢၼ်ၼႆႉမၼ်း။ သီမၼ်းၼႆႉ မႃးလၢႆႈပဵၼ်သီၽိူၵ်ႇဝႆႉၶႃႈၼႃႈ။ တီႈၼႆႈၼႆႉ သီၼႆႉ မႃးလၢႆႈပဵၼ်သီၽိူၵ်ႇ ၼႆၶႃႈၼေႃႈ။ မိူဝ်ႈလဵဝ် သီၼႆႉ ႁဝ်းၶႃႈမႃးလၢႆႈပဵၼ်သီၽိူၵ်ႇ။ ဢူဝ်ႇၶေႇ ပေႃးပဵၼ်ၼႆၵေႃႈ မၼ်းပဵၼ်သီၽိူၵ်ႇၶႃႈၼႃႈၼေႃႈ။ ဢူဝ်ႇၶေႇ ပေႃးလၢႆႈသီပဵၼ်သီၽိူၵ်ႇၼႆယဝ်ႉ ၵမ်းၼႆႉ ႁဝ်းၶႃႈမႃးတွင်းၸိုဝ်ႈလီႇၼီႇယႃႇမၼ်းၶႃႈ။ တေပဵၼ်လီႇၼီႇယႃႇၾူဝ်းၶႃႈၼေႃႈ၊ တေပဵၼ်လီႇၼီႇယႃႇၾူဝ်း။ ပေႃးယဝ်ႉၵေႃႈ ႁဝ်းၶႃႈမႃးၶဝ်ႈတီႈၼႂ်း ID မၼ်းယဝ်ႉၵေႃႈ ၵမ်းၼႆႉ ၶဝ်ႈမႃးတီႈၼႂ်း လီႇၼီႇယႃႇၾူဝ်းၼႆႉယဝ်ႉၵေႃႈ မႃးၵေႃႇပီႇဢဝ်ၸိုဝ်ႈၶႃႈၼေႃႈ။ ၵေႃႇပီႇဢဝ်ၸိုဝ်ႈမၼ်းယဝ်ႉ ၵမ်းၼႆႉ ႁဝ်းၶႃႈ ၼႆႉၶႃႈၼႃႈ ၶဝ်ႈမႃးတီႈၼႂ်း ၶေႃးၼႃႇ ရေႇတီႇယႅတ်ႉ ၼႆႉၶႃႈၼေႃႈ။ ဢႅပ်ႉဢၼ်ၼႆႉၵေႃႈ ၶႃႈယၢမ်ႈသွၼ်ၼႄယဝ်ႉၶႃႈ တီႈၼႂ်းပိုၼ်ႉထၢၼ်မၼ်း ဝႃႈၸိူင်ႉၼႆ တီႈၼႂ်းဢႅပ်ႉတၢင်ႇဢၼ်ၸိူင်ႉၼႆၶႃႈၼႃႈ။ ဢူဝ်ႇၶေႇ ၶဝ်ႈမႃးတီႈၼႂ်းဢႅပ်ႉၼႆႉယဝ်ႉၵေႃႈ ၶႃႈယၢမ်ႈသွၼ်ၼႄယဝ်ႉၵေႃႈ တေလႆႈၸၼ်ဢဝ် ၸၼ်ဢဝ် တေလႆႈၸိူင်ႉၼႆ ၶႃႈယၢမ်ႈႁဵတ်းၼႄယဝ်ႉၶႃႈၼႃႈ။ ဢူဝ်ႇၶေႇ ပေႃးယဝ်ႉ ၵမ်းၼႆႉ ၶိုၼ်းမႃးဢဝ်ၸိုဝ်ႈ လီႇၼီႇယႃႇၼေႃႈ ဢဝ်မႃးမိူဝ်ႈၵႆႈၼၼ်ႉ မႃးဝၢင်းသႂ်ႇၵၼ်ၼႆၶႃႈၼေႃႈ။ ဢူဝ်ႇၶေႇ မႃးဝၢင်းသႂ်ႇ ၵမ်းၼႆႉ ၶႃႈမႃးႁၢင်ႈၶိူင်ႈၼႆႉမၼ်းၶႃႈၼေႃႈ။ ဢၼ်ၼႆႉမၼ်းတေပဵၼ် သျႄးတူဝ်း သျႄးတူဝ်း တေပဵၼ်ၵေႃႉငဝ်းၶႃႈၼႃႈ။ ၵေႃႉငဝ်းၼႆႉ ႁဝ်းတေသႂ်ႇမွၵ်ႈၵႃႈႁိုဝ်ၼႆၵေႃႈ ဢဝ်ၵၢင်ၸႂ်ဝႃႈၶႃႈၼေႃႈ။ တေသႂ်ႇမွၵ်ႈၵႃႈၼႆႉၼႆ မွၵ်ႈၵႃႈၼႆႉၼႆၶႃႈၼႃႈ။ ဢူဝ်ႇၶေႇ ပေႃးယဝ်ႉ ၵမ်းၼႆႉ ႁဝ်းၶႃႈ ၶိုၼ်းမႃးၶဝ်ႈတီႈၼႂ်းၼႆႉၶႃႈၼေႃႈ။ တီႈမၢႆဢၼ်ၼၼ်ႉၼႃႇ ဢေႃႈ မၢႆၼၼ်ႉၸႂ်ႈလူး ၽိတ်းယဝ်ႉ။ ဢေႃႈ တၢင်းတႂ်ႈသုတ်းလႄႈ။ ဢူဝ်ႇၶေႇ ႁူၼ်ၼင်ႈဢွၵ်ႇၵႂႃႇၵမ်းၶႃႈၼႃႈ၊ ႁူၼ်ၼင်ႈဢွၵ်ႇၵႂႃႇၵမ်းယဝ်ႉၵေႃႈ မႃးသႂ်ႇ ပၵ်းၵလွင်း ဢၼ်ၼၼ်ႉမၼ်းၼႃႇ သျေးတူဝ်းမၼ်းၼႃႇ မွၵ်ႈပႅတ်ႇၶႃႈၼေႃႈ၊ မွၵ်ႈပႅတ်ႇ မွၵ်ႈပႅတ်ႇယဝ်ႉၵေႃႈ ၵမ်းၼႆႉၶႃႈ ၶိုၼ်းမႃးဢွၼ်တၢင်းတႂ်ႈသုတ်းၼႆႉၶႃႈၼႃႈ။ ၶိုၼ်းမႃးဢွၼ်တၢင်းတႂ်ႈသုတ်းယဝ်ႉၵေႃႈ ၵမ်းၼႆႉ ဢၼ်တၢင်းၼိူဝ်ၼႆႉ တၢင်းၼိူဝ်မၼ်းၼႆႉၶႃႈ တူၺ်းတီႈၼႆႈမၼ်းၶႃႈ၊ တူၺ်းတီႈၼႆႈမၼ်းၼႆႉ ႁၢင်ႈၶိုင်ႈၶႃႈၼႃႈ။ ၼႆႉ မၼ်းလႆႈပဵၼ်ၸိူင်ႉၼႆၶႃႈ။ ဢၼ်တၢင်းၼိူဝ်မၼ်းၼႆႉ ႁဝ်းတေဢဝ်မွၵ်ႈၵႃႈၼႆႉ တေပဵၼ်ၵႃႈ 62 ၼႆၶႃႈၼေႃႈ။ 62 ၼၼ်ႉ ဢူဝ်ႇၶေႇယူႇ။ ဢူဝ်ႇၶေႇ ဢဝ်မွၵ်ႈ 66 ယဝ်ႉၵေႃႈ ဢၼ်ၼႆႉ ဢၼ်ၼႆႉတေဢမ်ႇဢဝ် ဢၼ်ၼႆႉၵေႃႈဢမ်ႇဢဝ် ဢၼ်ၼႆႉၼႆႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈ 66 ၶႃႈၼေႃႈ။ 64 65 66 ဢူဝ်ႇၶေႇ တေပဵၼ်ၸိူင်ႉၼႆၶႃႈၼေႃႈ။ သွင်ဢၼ် ၼႆႉၶႃႈ မၼ်းတေမူၼ်းတၢင်းၼိူဝ်မၼ်းၼႆႉ တၢင်းတႂ်ႈမၼ်းၼႆႉၶႃႈ ပဵၼ်သီသီၼႆႉၶႃႈၼေႃႈ။ ဢူဝ်ႇၶေႇ ႁဝ်းတေသႂ်ႇၼႆႉၶႃႈၼႃႈ။ ပႆႇပေႃးၵဵဝ်ႇယၢင်ႇမၼ်း ဢႄႇလီႇဝေးသျိၼ်းမၼ်းၼႆႉၶႃႈၼႃႈ။ ၵေႃႈငဝ်းမၼ်းပႆႇႁၼ်လီ။ မွၵ်ႈၵႃႈၼႆႉၶႃႈ။ ဢူဝ်ႇၶေႇ မွၵ်ႈ 11 ယဝ်ႉၵေႃႈ ပေႃးယဝ်ႉၵေႃႈ ၵမ်းၼႆႉ ႁဝ်းမႃးၵေႃႇပီႇၵူၵ်ႉမၼ်းၶႃႈ မႃးတိုၵ်းတီႈၼႆႈၵေႃႈ ဢေႃႈ ႁဝ်းဢမ်ႇလႆႈသႂ်ႇလီႇၼီႇယႃႇမၼ်းၶႃႈၼႃႈ၊ ႁဝ်းဢမ်ႇလႆႈသႂ်ႇၸိုဝ်ႈလီႇၼီႇယႃႇမၼ်းၼႆႉ။ ဢူဝ်ႇၶေႇ မႃးသႂ်ႇလီႇၼီႇယႃႇမၼ်း ယဝ်ႉၵေႃႈ မႃးတဵၵ်းၵေႃႇပီႇၶႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ ၵမ်းၼႆႉႁဝ်းၶႃႈ ၵေႃႇပီႇဢဝ်ၵူၵ်ႉမၼ်း၊ ၵေႃႇပီႇဢဝ်ၵူၵ်ႉမၼ်းယဝ်ႉ ၵမ်းၼႆႉႁဝ်းၶႃႈ ၶိုၼ်းၶဝ်ႈဢႃႇ တီႈၼႂ်းဢီးပႅၼ်ႉၶႃႈၼႃႈ၊ ၶဝ်ႈမႃးတီႈၼႂ်းဢီးပႅၼ်ႉ ယဝ်ႉၵေႃႈ ဢွၼ်ႇၶလိၵ်ႉၶႃႈ။ ဢူဝ်ႇၶေႇ ပေႃးၶဝ်ႈမႃးတီႈၼႂ်းၼႆႉယဝ်ႉ ၵမ်းၼႆႉႁဝ်းၶႃႈ ၶိုၼ်းမႃး ၶဝ်ႈၵႂႃႇတီႈၼႂ်းၼႆႉၶႃႈၼႃႈ၊ ၶဝ်ႈမႃးတီႈၼႂ်း ပလွၵ်ႉသႅတ်ႉၼႆႉ ယဝ်ႉၵေႃႈ မႃးၶဝ်ႈၼႂ်း ဢေႃႇပရေႇတႃႇ ယဝ်ႉၵေႃႈ ၵမ်းၼႆႉ ၶိုၼ်းမႃးၶဝ်ႈဢဝ် ASD ၵူၵ်ႉၼႆႉၶႃႈၼေႃႈ၊ ၼႆႉၶႃႈၼႃႈ၊ ဢဝ် ASD ၵူၵ်ႉၼႆႉ မႃးသႂ်ႇတီႈလႂ်။ ဢူဝ်ႇၶေႇ မႃးသႂ်ႇတီႈၼႆႈၵႂႃႇ၊ မႃးသႂ်ႇတူၺ်းတီႈၼႆႈၼေႃႈ။ ဢူဝ်ႇၶေႇ မႃးသႂ်ႇတီႈၼႆႈ တီႈၼႆႈ ပေႃးယဝ်ႉ ၼႂ်းလွၵ်းၼႆႉ ႁဝ်းၶႃႈ မႃးပွႆႇသႂ်ႇ ၵူၵ်ႉၶႃႈၼေႃႈ၊ မႃးမိူဝ်ႈၵႆႈၼႆႉၶႃႈၼႃႈ။ ဢူဝ်ႇၶေႇ မႃးပွႆႇသႂ်ႇၼႆႉၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉ ပေႃးပွႆႇသႂ်ႇၼႆယဝ်ႉ ၵမ်းၼႆႉ ႁဝ်းၶႃႈ ၶိုၼ်းႁူၼ်လင် ၶိုၼ်းႁူၼ်လင်ဢွၵ်ႇၵႂႃႇဢေႈ။ ၵမ်းၼႆႉ ႁဝ်းၶႃႈ ၶိုၼ်းမႃးၼႆႉၶႃႈၼႃႈ။ ပဵၼ်ၶလုၵ်ႉမၼ်းၸိူင်ႉၼႆ မိူဝ်ႈၵႆႈမၼ်းပေႃးႁၢင်ႈလီဢႃႈ၊ ႁဝ်းၶႃႈတေၶိုၼ်းၵႂႃႇသႂ်ႇႁႂ်ႈႁၢင်ႈလီၼႆၶႃႈၼေႃႈ။ တေၵႂႃႇသႂ်ႇၶွပ်ႇမၼ်းဝႆႉၸိူင်ႉၼႆၶႃႈၼႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ မႃးတွင်းၸိုဝ်ႈဝႆႉၶႃႈၼေႃႈ ၼႆႉၶႃႈ။ ပလီႇဝီႇ ပလီႇဝီႇ PRIV ပလီႇဝီႇ။ ပေႃးယဝ်ႉၵေႃႈ ဢၼ်ၼႆႉႁႂ်ႈပဵၼ် ပလေး၊ ပေႃးယဝ်ႉ ဢၼ်ၼႆႉပဵၼ် ၼႅၵ်ႉ ၼႆၶႃႈၼေႃႈ။ ဢူဝ်ႇၶေႇ ႁဝ်းတွင်းၸိုဝ်ႈဝႆႉ ယဝ်ႉၵေႃႈ ႁဝ်းမႃးၵေႃႇပီႇဢဝ် ပလေး ၸိုဝ်ႈပလီႇဝီႇၼႆႉ တင်းၶႃႈ။ ၶဝ်ႈၵႂႃႇတီႈၼႂ်း ၼႆႉၶႃႈၼေႃႈ ID ပေႃးယဝ်ႉၵေႃႈ မႃးၵေႃႇပီႇဢဝ်ၸိုဝ်ႈၼႆႉ။ မၼ်းၶႂ်ႈၵေႃႇပီႇၵေႃႈလႆႈၶႃႈ တႅမ်ႈသႂ်ႇၵေႃႈလႆႈၶႃႈၼႃႈ၊ ၵူၺ်းၶႃႈၶၢၼ်ႉတႅမ်ႈဢႃႈ။ ဢူဝ်ႇၶေႇ ပေႃးယဝ်ႉ ၶိုၼ်းၶဝ်ႈမႃးတီႈၼႂ်းၼႆႉၵွၼ်ႇၶႃႈ။ ၶိုၼ်းၶဝ်ႈမႃးတီႈၼႂ်းၼႆႉယဝ်ႉၵေႃႈ ၵမ်းၼႆႉႁဝ်းၶႃႈ ႁဝ်းၶႃႈၶိုၼ်းမႃးဢဝ်ၸိုဝ်ႈမၼ်းပွႆႇလူင်းသႂ်ႇၶႃႈၼေႃႈ။ ပွႆႇသႂ်ႇတီႈၼႆႈယဝ်ႉၵေႃႈ ၵမ်းၼႆႉ ဢၼ်ၼႆႉၼႆႉ ႁဝ်းဢမ်ႇလူဝ်ႇၶႃႈ၊ ပိၵ်ႉဝႆႉၵမ်း ႁဝ်းဢမ်ႇလူဝ်ႇ။ ႁဝ်းတေဢဝ်ၼႂ်းသၢမ်ဢၼ်ၼႆႉဝႆႉၶႃႈၼႃႈ။ ၶလုၵ်ႉမၼ်းၼႆႉ ႁဝ်းတေဝႆႉမွၵ်ႈ မွၵ်ႈ 17 ၶႃႈၼေႃႈ။ တေသႂ်ႇမွၵ်ႈ 17 ယဝ်ႉၵေႃႈ ၵမ်းၼႆႉ ဢၼ်ၼၼ်ႉၼႆႉ တေတီႈမၼ်းၼႆႉ ႁဝ်းၶႃႈတေဝႆႉ 100 ႁႂ်ႈလွင်ႈတိုၵ်းၶႃႈၼႃႈ။ သထုၵ်ႉမၼ်းၼႆႉ ႁဝ်းၶႂ်ႈသႂ်ႇၵေႃႈသႂ်ႇၶႃႈၼေႃႈ၊ ၶႃႈတေၶၢမ်ႇသႂ်ႇ တေဝႆႉမွၵ်ႈၵႃႈၼႆႉၵွၼ်ႇၼႃႈ။ 16 ယဝ်ႉၵေႃႈ 100 ၶႃႈၼေႃႈ။ တေဝႆႉမွၵ်ႈၵႃႈၼႆႉ ယဝ်ႉၵေႃႈ မႃးၵေႃႇပီႇၼႆၶႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ ၵေႃႇပီႇၵၼ်ၼႆၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉ ၵမ်းၼႆႉ ႁဝ်းၶႃႈၶိုၼ်းၶဝ်ႈတီႈၼႂ်း ဢီးပႅၼ်ႉ ဢွၼ်ႇၶလိၵ်ႉၶႃႈၼႃႈ။ ပေႃးယဝ်ႉၵေႃႈ ၵမ်းၼႆႉ ႁဝ်းၶႃႈၶိုၼ်းမႃးဢဝ် ASD ၵူၵ်ႉၶႃႈၼေႃႈ။ ၶဝ်ႈတီႈၼႂ်း ဢေႃႇပရေႇတႃႇ ယဝ်ႉၵေႃႈ မႃးဢဝ် ASD ၼႆႉ ဝႆႉၵႃႈၼႂ်းၵမ်းၶႃႈၼေႃႈ။ ဝႆႉၵႃႈၼႂ်းၵမ်း ယဝ်ႉၵေႃႈ ၵမ်းၼႆႉ ႁဝ်းၶႃႈၶိုၼ်းမႃး တီႈၼႂ်းလွၵ်းမၼ်းၼႆႉ ႁဝ်းၶႃႈဢဝ်ၵူၵ်ႉမိူဝ်ႈၵႆႈၼၼ်ႉ မႃးပွႆႇၼၼ်ႉၼႆၶႃႈ။ ဢူဝ်ႇၶေႇ မႃးပွႆႇဢဝ်ႁဵတ်းၼႆၶႃႈၼေႃႈ။ ဢူဝ်ႇၶေႇ ပေႃးပွႆႇဢဝ်ႁဵတ်းၼႆယဝ်ႉ ပေႃးပွႆႇသႂ်ႇႁဵတ်းၼႆယဝ်ႉ ၵမ်းၼႆႉ ဢၼ်ၼႆႉ ႁဝ်းမႃးၶႃႈ မႃးၵေႃႇပီႇၶႃႈ၊ မႃးၵေႃႇပီႇ ၵေႃႇပီႇယဝ်ႉၵေႃႈ မႃးဝၢင်းသႂ်ႇတီႈၼႆႈၶႃႈၼေႃႈ။ ဢူဝ်ႇၶေႇ ႁဵတ်းသွင်ဢၼ်ၶႃႈၼေႃႈ။ ၼၼ်ႉ ႁဵတ်းသၢမ်ဢၼ်သေ မၼ်းမီးသၢမ်ဢၼ်ၼႆႉၼႃႇ။ ႁဵတ်းသၢမ်ဢၼ်ၼႆႉၵေႃႈ ဢၼ်ၼႆႉသုတ်းမႃးၼႆႉဢိတ်း ၵူဝ်ၸပ်းဢၼ်ၸိူဝ်းၼႆႉ ႁဵတ်းပေႃးယဝ်ႉၵေႃႈ ဢၼ်တႂ်ႈၼႆႉၵေႃႈ ၶိုၼ်းမႃးၵေႃႇပီႇထႅင်ႈၶႃႈ။ သႂ်ႇၼႆႉၶႃႈၼေႃႈ။ ပေႃးသႂ်ႇၼႆႉမူတ်းယဝ်ႉၵေႃႈ ၼႆႉမႃးသႂ်ႇၵၼ်ၼႆႉၶႃႈ။ ဢူဝ်ႇၶေႇ သႂ်ႇၼႆႉၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉၵမ်းၼႆႉ ႁဝ်းၶႃႈ မိူဝ်ႈလဵဝ်တီႈၼႆႈၼႆႉ ၸိုဝ်ႈမၼ်းမိူၼ်ၵၼ်ၶႃႈၼႃႇ။ မိူဝ်ႈၶႃႈသွၼ်ၼႄလၢတ်ႈၼႄ ၼႂ်းပိုၼ်ႉထၢၼ်မၼ်းၼၼ်ႉ ၸိုဝ်ႈမၼ်းတေဢမ်ႇလႆႈမိူၼ်ၵၼ်ၼႆၼၼ်ႉၶႃႈၼႃႇ။ ႁဝ်းၶႃႈတေလႆႈၵႂႃႇလၢႆႈၸိုဝ်ႈမၼ်းၶႃႈ။ ဢူဝ်ႇၶေႇ ပေႃးၼၼ်ၵေႃႈ ဢၼ်တၢင်းၼိူဝ်ၼႆႉ တေပဵၼ်တွၼ်ႈတႃႇပလိဝီႇၶႃႈၼေႃႈ။ ၶလုၵ်ႉတွၼ်ႈတႃႇပလိဝီႇ တူၺ်းတီႈၼႆႈၶႃႈၼႃႇ။ တွၼ်ႈတႃႇၶလုၵ်ႉပလိဝီႇ။ ပေႃးယဝ်ႉ ဢၼ်ၼႂ်းမၢႆၼႆႉ ႁၢမ်ႈတေပဵၼ်တွၼ်ႈတႃႇပလေးၼၼ်ႉၶႃႈၼေႃႈ။ ၵမ်းၼႆႉ ပလေး မိူဝ်ႈၵႆႈၶႃႈၸႂ်ႉတွင်းၸိုဝ်ႈဝႆႉၼၼ်ႉၼႃႇ ပလေး။ ႁဝ်းၶႃႈၶိုၼ်းမႃးလၢႆႈသႂ်ႇပလေးၼႆႉၶႃႈ။ PLAY ပလေး။ တီႈၼႆႈၵေႃႈ ၶိုၼ်းမႃးလၢႆႈသႂ်ႇ PLAY ပလေးၼႆႉၶႃႈၼေႃႈ။ ပေႃးယဝ်ႉၵမ်းၼႆႉ MIZO ၼႆႉ ယႃႇႁႂ်ႈမၼ်းမိူၼ်ဢၼ်ၼၼ်ႉၼႆၵေႃႈ ၶႃႈမႃးမွတ်ႇပႅတ်ႈတူဝ်ၶႃႈၼႃႇ။ မႃးမွတ်ႇပႅတ်ႈ M မၼ်းၼႆႉ ၵႃႈၼႆႉၵေႃႈ M ပေႃးယဝ်ႉၵေႃႈ ၵႃႈၼႆႉၵေႃႈ တေမီးထႅင်ႈ ယဝ်ႉၵေႃႈ မွတ်ႇပႅတ်ႈ M ပေႃးယဝ်ႉၵေႃႈ ၵႃႈၼႆႉၵေႃႈ မွတ်ႇပႅတ်ႈ M ၵႃႈၼႆႉၵေႃႈ မွတ်ႇပႅတ်ႈ M ပေႃးယဝ်ႉၵေႃႈ ၵႃႈၼႆႉ မီးထႅင်ႈဢၼ် ၼႆႉၵေႃႈ မွတ်ႇပႅတ်ႈ M ၼႆႉၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ဢၼ်တၢင်းတႂ်ႈသုတ်းသုတ်းၼႆႉ ၵမ်းၼႆႉ ႁၢမ်ႈတေပဵၼ်တွၼ်ႈတႃႇ ၼႅၵ်ႉၶႃႈၼေႃႈ။ NEXT ၼႅၵ်ႉ။ ပေႃးယဝ်ႉၵေႃႈ ၵႃႈၼႆႉၵေႃႈ မႃးသႂ်ႇ NEXT ၼႅၵ်ႉ ၼႆၶႃႈၼေႃႈ။ ပေႃးယဝ်ႉၵေႃႈ တီႈၼႆႈၼႆႉ ယႃႇႁႂ်ႈမၼ်းမိူၼ်ၵၼ်ၼႆၵေႃႈ ႁဝ်းၶႃႈၶိုၼ်းမႃးမွတ်ႇပႅတ်ႈထႅင်ႈသွင်တူဝ်ၶႃႈၼေႃႈ။ မိူဝ်ႈၵႆႈႁဝ်းမွတ်ႇပႅတ်ႈ M တူဝ် ၵမ်းၼႆႉၶိုၼ်းမႃးမွတ်ႇပႃး I ၶႃႈၼေႃႈ။ IM ၼႆႉ မွတ်ႇပႅတ်ႈလႄႈ ဢၼ်ၼႆႉၵေႃႈ ၶိုၼ်းမႃးသႂ်ႇ IM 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 ပေႃးယဝ်ႉ တီႈၼႆႈၵေႃႈ ၶိုၼ်းမႃးသႂ်ႇ IM ၼႆၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉ ႁဝ်းသိပ်းၶႃႈ။ သိပ်းယဝ်ႉ ၵမ်းၼႆႉ ႁဝ်းၶႃႈၵႂႃႇလွၼ်ႉတူၺ်းၵၼ်ၶႃႈ တေမိူၼ်ႁိုဝ်။ ႁဝ်းၶႃႈလွၼ်ႉတူၺ်းၵၼ် တေမိူၼ်ႁိုဝ်ၼေႃႈ။ တဵၵ်းဢူဝ်ႇပႅၼ်ႇတူၺ်းၶႃႈ။ ဢၼ်ၼႆႉမၼ်းၵေႃႈ ဢမ်ႇႁၢင်ႈလီၼႃႇ။ ဢူဝ်ႇၶေႇ ပေႃးပဵၼ်ၼႆ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ႁၢင်ႈမၼ်းတေလႅၵ်ႈလၢႆႈၶႃႈ မႃးဢိတ်းၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈ။ တေမီးၶွပ်ႇမၼ်းႁေ ပေႃးယဝ်ႉၵေႃႈ တေပဵၼ်ႁၢင်ႈၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ မိူဝ်ႈၵႆႈ ဢၼ်ပဵၼ်လီၼီႇ ဢၼ်ၼၼ်ႉ ႁဝ်းသႂ်ႇၼၼ်ႉ တေပဵၼ်ဢၼ်ၼႆႉၶႃႈၼႃႇ။ တေပဵၼ်ဢၼ်ၼႆႉ။ ပေႃးယဝ်ႉ ၶလုၵ်ႉမၼ်းၼႆႉ တေပဵၼ်ဢၼ်ၼႆႉ။ မိူဝ်ႈလဵဝ် ၶလုၵ်ႉမၼ်း တီႈၼႆႈၼႆႉ မၼ်းပႆႇယင်းမိူၼ်ၸႂ်လီၼႃႇ။ ယဝ်ႉၵေႃႈ ပေႃးမႃးတဵၵ်းၼႆၵေႃႈ မၼ်းပႆႇႁၼ်ႁၢင်ႈဝႃႈ တဵၵ်း တဵၵ်းၼႆၶႃႈၼႃႇ။ ဢူဝ်ႇၶေႇ ပေႃးၼၼ် ႁဝ်းၶႃႈ တေၵႂႃႇႁဵတ်း ဢၼ်ဢဵင်ႇမၼ်း ပေႃးဝႃႈမႃးတဵၵ်းၵေႃႈ ႁႂ်ႈမၼ်းႁူႉဝႃႈတဵၵ်းၼႆၶႃႈၼေႃႈ။ ဢူဝ်ႇၶေႇ ၸဝ်ႈၵဝ်ႇပႆႇတဵၵ်းၼၼ်ႉ တီႈၼႆႈၼႆႉၶႃႈၼႃႇ။ ဢၼ်ၼႆႉၼႆႉ လီႇၼီႇယႃႇ ဢၼ်ၼႆႉၼႆႉၶႃႈၼႃႇ။ ပတူၼ်ႇၶွၼ်ႇထရူဝ်ႇၼႆႉၼႆႉၶႃႈၼႃႇ။ လီႇၼီႇယႃႇ ပတူၼ်ႇၶွၼ်ႇထရူဝ်ႇ ဢၼ်ႁဝ်းၶႃႈသႂ်ႇဝႆႉ ၶလုၵ်ႉၼႂ်းမၼ်းၼႆႉၼႃႇ။ ႁဝ်းၶႃႈမႃးတဵၵ်းၼႆႉၵေႃႈ မႃးလိူၵ်ႈဢဝ် ႁၢႆႉၼႆႉ ႁဝ်းၶႃႈမႃးဝႆႉ မႅတ်ႉပႅတ်ႉလႅၼ်ႉၶႃႈၼေႃႈ။ ဢူဝ်ႇၶေႇ မႃးဝႆႉ မႅတ်ႉပႅတ်ႉလႅၼ်ႉၼႆႉ ပေႃးယဝ်ႉၵေႃႈ ပႅၼ်ႇတိၼ်မၼ်းၼႆႉ ပႅၼ်ႇတိၼ်မၼ်း 8 ပႅၼ်ႇတိၼ်မၼ်းဝႆႉ 8 ဝႆႉၵွၼ်ႇၼႃႇ။ ၶႅပ်းႁၢင်ႈၼႆႉ မၼ်းယၢဝ်းႁႅင်းလႄႈ ပီႈၼွင်ႉၶဝ် ၶႅပ်းႁၢင်ႈၸႃႉ ၽၢႆႇတႂ်ႈၶႅပ်းႁၢင်ႈၼႆႉ တေမီးလီႇၼီႇယႃႇထႅင်ႈဢၼ်ၼၼ်ႉၼႃႇ။ ၽၢႆႇတႂ်ႈၶႅပ်းႁၢင်ႈၼႆႉ လီႇၼီႇယႃႇ 4 လီႇၼီႇယႃႇ 3 600 ဢူဝ်ႇၶေႇ ၵေႃႈယဝ်ႉလႄႈ။ ဢူဝ်ႇၶေႇ ၼၼ်ႉၼႆႉ ႁဝ်းၶႃႈမႃးဝႆႉ မႅတ်ႉပႅတ်ႉလႅၼ်ႉၼႃႇၼေႃႈ၊ ဝႆႉမႅတ်ႉပႅတ်ႉလႅၼ်ႉၼႃႇ။ ဢၼ်ၼႆႉမၼ်းၼႆႉ ႁၢႆႉမၼ်းၼႆႉ ႁဝ်းၶႃႈမႃးသႂ်ႇဝႆႉ မႅတ်ႉပႅတ်ႉလႅၼ်ႉၼႃႇ။ ပေႃးသႂ်ႇၼႆယဝ်ႉ ၵမ်းၼႆႉ ႁဝ်းၶႃႈၶိုၼ်း မၼ်းပႆႇႁၼ်မူတ်းဢႃႈၼႃႇ။ သၢႆႉမၼ်းၼႆႉ ဢဝ်ဝႆႉၵႂႃႇၼႆႉ ဢဝ်ဝႆႉ 40 ဢဝ်မႃးလၢႆႈသၢႆႉၼႆႉဢိတ်းၶႃႈၼေႃႈ၊ လၢႆႈသၢႆႉမွၵ်ႈ သႂ်ႇမွၵ်ႈ 30 ၼႆႉၶႃႈၼႃႇ။ ဢူဝ်ႇၶေႇ ဝိတ်ႉ 30 ပေႃးယဝ်ႉၵေႃႈ ႁၢႆႉၼႆႉၵေႃႈ 30 တေလဵၵ်ႉၵႂႃႇဢိတ်းၶႃႈၼႃႇ။ ဢၼ်ၼႆႉၵေႃႈ ဢဝ်ၶႃႈ ဝိတ်ႉမၼ်းၼႆႉ တေမႃးဝႆႉမွၵ်ႈ 30 ပေႃးယဝ်ႉ ႁၢႆႉမၼ်းၼႆႉၵေႃႈ တေဝႆႉမွၵ်ႈ 30။ ပေႃးၵေႃႈ ဢၼ်ၼႆႉၵေႃႈၶႃႈ ဝိတ်ႉမၼ်းၼႆႉ တေမႃးဝႆႉမွၵ်ႈ 30၊ ႁၢႆႉမၼ်းၵေႃႈ တေမႃးဝႆႉမွၵ်ႈ 30 ၶႃႈၼေႃႈ။ ဢူဝ်ႇၶေႇ ဝႆႉမွၵ်ႈ 30 ၼႆၵေႃႈ တေႁၼ်လဵၵ်ႉဢိတ်းၼိုင်ႈၶႃႈၼႃႈ။ ဢူဝ်ႇၶေႇ ပေႃးပဵၼ်ၼႆ ႁဝ်းၵမ်းၼႆႉ ႁဝ်းၶႃႈ ၶိုၼ်းတႃႇတေႁဵတ်းႁႂ်ႈ ပေႃးဝႃႈမၼ်းမႃးတဵၵ်းၼႆ ႁႂ်ႈမၼ်းႁၼ်ဝႃႈ တဵၵ်းဢမ်ႇတဵၵ်းၼႆၶႃႈၼႃႈ။ ႁဝ်းၶႃႈတေလႆႈႁဵတ်းၵူၵ်ႉမၼ်း တေလႆႈၵႂႃႇဢဝ်ၵူၵ်ႉဢၼ်ၼိုင်ႈၶႃႈၼေႃႈ။ ၵႂႃႇဢဝ်တီႈၼႂ်းႁွင်ႈႁဵၼ်းဢႅပ်ႉႁဝ်းၵေႃႈဝႃႈ ၶဝ်ႈမႃးတီႈၼႂ်းၼႆႉယဝ်ႉၵေႃႈ ၶႃႈၶဝ်တၢင်ႇဝႆႉပၼ်ၼၼ်ႉၶႃႈၼႃႈ။ ၶဝ်ႈမႃးတီႈၼႂ်းၼႆႉယဝ်ႉၵေႃႈ ၵမ်းၼႆႉ ၶဝ်ႈမႃးတီႈၼႂ်းၼႆႉၶႃႈ တီႈၸၼ်ဢဝ်ၶိူင်ႈၸႂ်ႉတိုဝ်းၼႆႉၶႃႈၼေႃႈ။ ၶဝ်ႈမႃးတီႈၼႂ်းၼႆႉယဝ်ႉၵေႃႈ မႃးၵေႃႇပီႇဢဝ်ၵူၵ်ႉဢၼ်ၼႆႉၶႃႈၼေႃႈ။ ပေႃးတဵၵ်းတုမ်ႇၶလုၵ်ႉ ႁႂ်ႈႁၼ်တူင်ႉၼိုင်ၼႆႉၶႃႈၼႃႈ။ ၵေႃႈမႃးၵေႃႇပီႇဢဝ်ၼႆႉၶႃႈ ၵေႃႇပီႇ။ ပေႃးၵေႃႇပီႇယဝ်ႉၵေႃႈ ၶိုၼ်းၶဝ်ႈတီႈၼႂ်းသၵႅတ်ႉသဝႄးၶႃႈၼေႃႈ။ ၶဝ်ႈမႃးတီႈၼႂ်းသၵႅတ်ႉသဝႄးယဝ်ႉၵေႃႈ ၶဝ်ႈမႃးတီႈဢီးပႅၼ်ႉၶႃႈၼႃႈ။ ၶဝ်ႈမႃးတီႈဢီးပႅၼ်ႉယဝ်ႉၵေႃႈ မႃးတီႈၼႂ်းမူဝ်းပလွၵ်ႉၶႃႈ။ ပေႃးယဝ်ႉၵေႃႈ မႃးတဵၵ်းတီႈၼႆႈၶႃႈၼေႃႈ၊ မႃးတဵၵ်းတီႈမၢႆလေႃးၼႆႉၶႃႈ၊ မႃးတဵၵ်းတီႈမၢႆလေႃးၼႆႉယဝ်ႉၵေႃႈ တီႈတၢင်းၼိူဝ်ၼႆႉ မႃးသႂ်ႇၸိုဝ်ႈပလွၵ်ႉၶဝ်ၶႃႈၼေႃႈ။ ဢၼ်ၼၼ်ႉ ပေႃးၽၢႆႇဢင်းၵိတ်ႉ ပိူၼ်ႈတေႁွင်ႉဝႃႈ လပီႇၼႆႉၶႃႈၼေႃႈ၊ လပီႇဢႅပ်ႉၾႅၵ်ႉၼႆႉၶႃႈၼႃႈ။ ၽၢႆႇဢင်းၵိတ်ႉၶဝ် ပိူၼ်ႈတေႁွင်ႉဝႃႈ လပီႇဢႅပ်ႉၾႅၵ်ႉ ၶႃႈၼႃႈ၊ လပီႇဢႅပ်ႉၾႅၵ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ မႃးသႂ်ႇ CORNER ၶေႃႇၼႃႇ။ ပေႃးယဝ်ႉၵေႃႈ RIPPLE ၶေႃႇၼႃႇလပိတ်ႉၼႆႉၶႃႈၼေႃႈ၊ သႂ်ႇၸိုဝ်ႈဝႃႈ ၶေႃႇၼႃႇလပိတ်ႉ PPLE ပေႃးသႂ်ႇၸိုဝ်ႈ ၶေႃႇၼႃႇလပိတ်ႉယဝ်ႉ ၵမ်းၼႆႉ ႁဝ်းၶႃႈၶိုၼ်းမႃး တီႈၼႂ်းပူဝ်ႇလမ်ၼႆႉၶႃႈၼႃႈ၊ တီႈၼႂ်းၼႆႉ ႁဝ်းၶႃႈမႃးၶဝ်ႈတီႈၼႂ်းၼႆႉယဝ်ႉၵေႃႈ မႃးၶဝ်ႈတီႈၼႂ်းပိဝ်ၶႃႈၼေႃႈ၊ မႃးၶဝ်ႈတီႈၼႂ်းပိဝ်။ ပေႃးယဝ်ႉၵေႃႈ မႃးဢဝ်ပိဝ်ၶႃႈ။ ဢူဝ်ႇၶေႇ ပေႃးပဵၼ်ၼႆ မၼ်းတေပဵၼ်ပိဝ်ၶႃႈၼႃႈ။ ဢူဝ်ႇၶေႇ ပေႃးယဝ်ႉ ၵမ်းၼႆႉ တီႈတၢင်းၼိူဝ်ၼႆႉၶႃႈၼႃႈ၊ ဢၼ်ၼႆႉၼႆႉ ဢၼ်တႃး ပႃႇတီႇ ဢီးပႅၼ်ႇၼဵမ်းၼႆႉၶႃႈ၊ ဢၼ်တႃး ပႃႇတီႇ ဢီးပႅၼ်ႇၼဵမ်းၼႆႉ ႁဝ်းၶႃႈမႃးဢဝ် မႃးသႂ်ႇဝႃႈ VIEW ပိဝ်ၼႆႉၶႃႈၼေႃႈ၊ မႃးသႂ်ႇဝႃႈ ပိဝ်။ ပေႃးယဝ်ႉၵေႃႈ တဵၵ်းဢႅတ်ႉၶႃႈ။ ဢူဝ်ႇၶေႇ ပေႃးတဵၵ်းဢႅတ်ႉယဝ်ႉ ၵမ်းၼႆႉ တၢင်းတႂ်ႈၼႆႉၶႃႈၼႃႈ၊ တၢင်းတႂ်ႈၼႆႉၵေႃႈ ႁဝ်းၶႃႈၶိုၼ်းမႃးသႂ်ႇဝႃႈ SET သႂ်ႇမိူၼ်လိၵ်ႈဢၼ်ၼႆႉၶႃႈ သႂ်ႇၼႆႉၶႃႈၼႃႈ။ ပေႃးယဝ်ႉၵေႃႈ P သႂ်ႇတူဝ်လူင် တၢင်းလင်ႁၼ်တူဝ်ဢွၼ်ႇ PACKG ပၵ်းၵလွင်းၼႆႉၶႃႈ ၵၼ်ၼေႃႈ ၶႃႈဝႃႈတႄႉ ROUND Z ပၵ်းၵလွင်းၼႆႉၶႃႈၼေႃႈ။ တေမႃးသႂ်ႇၸိူင်ႉၼႆၵေႃႈ မႃးတဵၵ်းဢႅတ်ႉၶႃႈ။ ဢူဝ်ႇၶေႇ ပေႃးဢႅတ်ႉယဝ်ႉ ၵမ်းၼႆႉ ပေႃးၶႂ်ႈတူၺ်းၼႆ မိူၼ်ႁိုဝ်ၼႆ တၢင်းၼိူဝ်ၼႆႉ တေမီးၸိူင်ႉၼႆၶႃႈၼႃႈ၊ တေပဵၼ်ၸိူင်ႉၼႆၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းၶႃႈၶိုၼ်းမႃး တီႈၼႂ်းပိဝ်ၼႆႉၶႃႈၼႃႈ၊ တီႈၼႂ်းပိဝ်ၼႆႉ ႁဝ်းၶႃႈၶိုၼ်းမႃးသႂ်ႇ သတရိင်းၼႆႉၶႃႈၼေႃႈ၊ ၶိုၼ်းၶဝ်ႈမႃးတီႈၼႂ်း ပႃႇတီႇဢေႇပႄႇၼႆႉၵေႃႈ ၶိုၼ်းမႃးဢဝ် သတရိင်းၶႃႈ။ ဢူဝ်ႇၶေႇ ပေႃးယဝ်ႉၼႆ တေလၢႆႈပဵၼ် သတရိင်းၶႃႈၼႃႈ။ ဢူဝ်ႇၶေႇ ပေႃးယဝ်ႉ တၢင်းၼိူဝ်ၼႆႉ တၢင်းၼိူဝ်မၼ်းၼႆႉ ႁဝ်းတေၶိုၼ်းမႃးသႂ်ႇ BACK ပၵ်းၵလွင်းၶႃႈၼေႃႈ၊ ပၵ်းၵလွင်း သႂ်ႇတူဝ်ဢွၼ်ႇၶႃႈၼႃႈ၊ သႂ်ႇတူဝ်ဢွၼ်ႇလၢႆလၢႆ။ ပေႃးယဝ်ႉၵေႃႈ ၶႃႈမႃးတဵၵ်းဢႅတ်ႉၶႃႈ၊ မႃးတဵၵ်းဢႅတ်ႉၼႆၶႃႈ။ ဢူဝ်ႇၶေႇ ပေႃးတဵၵ်းဢႅတ်ႉၼႆယဝ်ႉ လိၵ်ႈႁၢႆၵႂႃႇၵေႃႈ ပွင်ႇပွင်ႇၵႂႃႇၶႃႈၼႃႈ။ ပေႃးယဝ်ႉၵေႃႈ ၽၢႆႇတႂ်ႈၼႆႉၶႃႈၼႃႈ၊ ၽၢႆႇတႂ်ႈမၼ်းၼႆႉ ႁဝ်းတေၶိုၼ်းမႃးတႅမ်ႈသႂ်ႇ SET CORNER ၼႆၶႃႈၼေႃႈ၊ Z ၶေႃႇၼႃႇ ၼႆၶႃႈၼေႃႈ။ ပေႃးသႂ်ႇဝႃႈ Z ၶေႃႇၼႃႇ ၼႆ ၶိုၼ်းမႃးတဵၵ်းဢႅတ်ႉထႅင်ႈၶႃႈ။ ဢူဝ်ႇၶေႇ ပေႃးဢႅတ်ႉထႅင်ႈၼႆ ၵမ်းၼႆႉ ၶိုၼ်းတီႈၼႂ်း သတရိင်း ၼႆႉ ၶိုၼ်းၵႂႃႇလၢႆႈပဵၼ် ၼမ်ႇပႃႇ ၼႆၶႃႈၼေႃႈ၊ ၶိုၼ်းမႃးလၢႆႈၼမ်ႇပႃႇ။ ပေႃးလၢႆႈၼမ်ႇပႃႇ ၵမ်းၼႆႉ တီႈပႃႇတီႇဢေႇပႄႇၼဵမ်း တၢင်းၼိူဝ်ၼႆႉၶႃႈၼႃႈ၊ ဢၼ်ၼိူဝ်ၼႆႉ ႁဝ်းၶိုၼ်းမႃးသႂ်ႇဝႃႈ CORNER ၶေႃႇၼႃႇ ၼႆၶႃႈၼေႃႈ။ ၵေႃႈသႂ်ႇတူဝ်ၼၼ်ႉလႄႈၶႃႈ။ ပေႃးယဝ်ႉၵေႃႈ တဵၵ်းဢႅတ်ႉၶႃႈၼေႃႈ။ ဢူဝ်ႇၶေႇ ပေႃးတဵၵ်းဢႅတ်ႉယဝ်ႉ ၵမ်းၼႆႉ ႁဝ်းၶႃႈၶိုၼ်းမႃးလၢႆႈဢၼ်ၼၼ်ႉၼႆႉ ၶိုၼ်းမႃးလၢႆႈပဵၼ် ဢဝ်ပႆႇလၢႆႈတေႃႈ ပႆႇလၢႆႈ တၢင်းတႂ်ႈၼႆႉၶႃႈၼႃႈ၊ တၢင်းတႂ်ႈၼႆႉ ႁဝ်းၶိုၼ်းမႃးသႂ်ႇထႅင်ႈ တၢင်းတႂ်ႈၼႆႉ ႁဝ်းၶိုၼ်းမႃးသႂ်ႇဝႃႈ SET RIPPLE ပေႃးယဝ်ႉၵေႃႈ COLOR ၼႆၶႃႈၼေႃႈ၊ COLOR C ၼႆႉ ႁဝ်းမႃးလၢႆႈသႂ်ႇပဵၼ်တူဝ်လူင် ၼႆၶႃႈၼေႃႈ၊ Z လီႇပိတ်ႉၵႃႇလႃႇ ၼႆၶႃႈၼေႃႈ။ ဢူဝ်ႇၶေႇ မႃးသႂ်ႇၼႆၵေႃႈ ၶိုၼ်းမႃးတဵၵ်းဢႅတ်ႉၶႃႈ။ ဢူဝ်ႇၶေႇ ၵႃႈၼႆႉ ယႃႇႁႂ်ႈၽိတ်းၶႃႈၼႃႈ။ ဢူဝ်ႇၶေႇ ပေႃးယဝ်ႉ ၵမ်းၼႆႉ ႁဝ်းၶႃႈၶိုၼ်းမႃးလၢႆႈတီႈၼမ်ႇပႃႇၼႆႉ ၶိုၼ်းမႃးလၢႆႈသႂ်ႇပဵၼ် သတရိင်း ၼႆၶႃႈၼေႃႈ၊ သတရိင်း။ ပေႃးသႂ်ႇသတရိင်းယဝ်ႉ ၵမ်းၼႆႉ တီႈတၢင်းၼိူဝ်ၼႆႉၶႃႈၼႃႈ၊ တီႈတၢင်းၼိူဝ်ၼႆႉ ႁဝ်းၶႃႈၶိုၼ်းမႃးသႂ်ႇ COR COLOR ၼႆႉၼေႃႈ ၵႃႇလႃႇၼႆႉၼေႃႈ COLOR ပေႃးယဝ်ႉၵေႃႈ တဵၵ်းဢႅတ်ႉၶႃႈ။ ဢူဝ်ႇၶေႇ ပေႃးတဵၵ်းဢႅတ်ႉယဝ်ႉ ၵမ်းၼႆႉၵေႃႈ မႃးတဵၵ်းဢၼ်ၼႆႉၶႃႈ။ မႃးတဵၵ်းတီႈၼႆႈယဝ်ႉၵေႃႈ ဢႅတ်ႉၵႂႃႇၶႃႈၼႃႈ။ ဢူဝ်ႇၶေႇ ပေႃးတဵၵ်းဢႅတ်ႉယဝ်ႉ ၵမ်းၼႆႉ ႁဝ်းၶႃႈၶိုၼ်းမႃးၶဝ်ႈ တဵၵ်းၶဝ်ႈၵႂႃႇတီႈၼႂ်းၼႆႉၶႃႈ။ တဵၵ်းၶဝ်ႈမႃးတီႈၼႂ်းၼႆႉ တေပဵၼ်ႁၢင်ႈၸိူင်ႉၼႆၶႃႈၼႃႈ ဢၼ်ႁဝ်းသႂ်ႇမိူဝ်ႈၵီႈၼၼ်ႉၼႃႈ။ ဢူဝ်ႇၶေႇ ပေႃးယဝ်ႉ ၵမ်းၼႆႉ ႁဝ်းၶႃႈၶိုၼ်းမႃး ၶဝ်ႈၵႂႃႇတီႈၼႂ်းၼႆႉၶႃႈ ဢေႃႇပရေႇတႃႇ ယဝ်ႉၵေႃႈ မႃးဢဝ် ESD ၵူၵ်ႉၼႆႉၶႃႈၼေႃႈ။ ESD ၼႆႉ ယဝ်ႉၵေႃႈ ၶိုၼ်းမႃးဢဝ်လိၵ်ႈ ဢၼ်ႁဝ်းၶႃႈ ၶွပ်ႉပီႇမႃးတီႈၼႂ်းၾဵတ်ႉပုၵ်ႉ မိူဝ်ႈၵီႈၼၼ်ႉ မႃးဝၢင်းသႂ်ႇၼႂ်းၼႆႉၶႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ ၵမ်းၼႆႉ ႁဝ်းၶႃႈမႃးတေဢဝ်တီႈဢၼ်တလွတ်ႇၼႆႉ မႃးမွတ်ႇပႅတ်ႈ ဢၼ်ႁဝ်းဢမ်ႇလူဝ်ႇၼၼ်ႉၶႃႈၼႃႈ။ ဢၼ်တၢင်းၼိူဝ်ၼၼ်ႉ ၶႃႈသႂ်ႇၸိုဝ်ႈဝႆႉ ႁႂ်ႈတွင်းဝႆႉၶႃႈၼႃႈ။ ဢူဝ်ႇၶေႇ မွတ်ႇပႅတ်ႈႁႂ်ႈၼႆ မူတ်းမူတ်းၶႃႈၼႃႈ။ ပေႃးမွတ်ႇပႅတ်ႈႁႂ်ႈၼႆ ၵမ်းၼႆႉ ႁဝ်းၶႃႈတဵၵ်းသိပ်းၶႃႈၼေႃႈ။ ဢူဝ်ႇၶေႇ ပေႃးတဵၵ်းသိပ်းယဝ်ႉ ၵမ်းၼႆႉ ႁဝ်းၶႃႈၶိုၼ်းႁူၼ်လင်ႁေ ၶိုၼ်းမႃးၶဝ်ႈတီႈၼႂ်း ဢၸီႇပတီႇၶႃႈ။ ပေႃးယဝ်ႉၵေႃႈ ဢွၼ်ႇၶလိၵ်ႉၶႃႈၼေႃႈ။ ပေႃးၶဝ်ႈမႃးတီႈၼႂ်း ဢွၼ်ႇၶလိၵ်ႉယဝ်ႉ ၵမ်းၼႆႉ ႁဝ်းၶႃႈၶိုၼ်းမႃးၶဝ်ႈတီႈၼႂ်း ပလွၵ်ႉသႅတ်ႉၼႆႉယဝ်ႉၵေႃႈ ၶဝ်ႈမႃးဢဝ်မူးပလွၵ်ႉၶႃႈၼေႃႈ။ တီႈၼႂ်းမူးပလွၵ်ႉၼႆႉ တေမီးဢၼ်ႁဝ်းၶႃႈႁဵတ်းသႂ်ႇမိူဝ်ႈၵီႈၼၼ်ႉၼႃႈ။ ပေႃးယဝ်ႉ ႁဝ်းၶႃႈမႃးဢဝ်ဢၼ်ၼႆႉ ဢဝ်မႃးဝၢင်းသႂ်ႇတီႈၼႆႈၵမ်းၶႃႈၼေႃႈ။ မႃးဝၢင်းသႂ်ႇတီႈၼႆႈၵမ်းၼိုင်ႈ။ ႁဝ်းၶႃႈတေလႆႈႁဵတ်းသၢမ်ဢၼ်ၶႃႈ။ ၵွပ်ႈပိူဝ်ႈဝႃႈ ၶလုၵ်ႉႁဝ်းမီးသၢမ်ဢၼ်ၶႃႈၼႃႈ။ ဢၼ်ႁူၼ်လင်ႁေ ပေႃးယဝ်ႉၵေႃႈ ဢၼ်ၵႂႃႇတၢင်းၼႃႈႁေ ပေႃးယဝ်ႉၵေႃႈ ဢၼ်ပလေးၼႆႉၶႃႈၼႃႈ။ ၼႆႉၵေႃႈ ၶႃႈမႃးၵေႃႇပီႇႁေ ပေႃးယဝ်ႉၵေႃႈ ဝၢင်းသႂ်ႇ ၶိုၼ်းၵေႃႇပီႇထႅင်ႈ မႃးဝၢင်းသႂ်ႇထႅင်ႈ ယဝ်ႉၵေႃႈ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းမႃးဢဝ်ၵႃႈၼႆႉၶႃႈၼႃႈ၊ တဵၵ်းဢဝ်ၵႃႈၼႆႉၼႆႉ မႃးပွႆႇႁႂ်ႈၽၢႆႇတႂ်ႈၼႆႉၶႃႈၼေႃႈ။ ဢူဝ်ႇၶေႇ တီႈၼႆႈၶႃႈၼေႃႈ။ ပေႃးၼႆ ၵမ်းၼႆႉ တီႈၼႂ်းပိဝ်ၼႆႉ ႁဝ်းၶႃႈမႃးသႂ်ႇၼႆႉၶႃႈၼႃႈ။ ပလီႇၼႆႉၵေႃႈ တေပဵၼ်ၶလုၵ်ႉဢၼ်ႁူၼ်လင်ၶႃႈၼေႃႈ၊ ပလီႇဝီႇၼႆႉ မႃးတဵၵ်းသလၢႆႉဢဝ်ၼႆႉ။ ပေႃးယဝ်ႉၵေႃႈ တီႈၼႂ်းသႅတ်ႉပၵ်းၵလွင်းၼႆႉ ပၵ်းၵလွင်းၼႆႉ ႁဝ်းၶႃႈမႃးသႂ်ႇသီလမ်ၶႃႈၼေႃႈ။ သီလမ်ၼႆႉ ႁဝ်းတေ ၵူၵ်ႉမၼ်းတေပဵၼ် ၼႆႉၶႃႈၼႃႈ၊ သီလမ်ၼႆႉ ၵူၵ်ႉမၼ်းတေပဵၼ် BD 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 ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်ၵူၵ်ႉသီလမ်ၶႃႈ။ ဢူဝ်ႇၶေႇ ပေႃးသႂ်ႇၼႆႉ ၵမ်းၼႆႉ ၶေႃးၼႃႇမၼ်းၼႆႉ ႁဝ်းၶႃႈတေမႃးဝႆႉမွၵ်ႈ 20 ၶႃႈၼေႃႈ။ ပေႃးယဝ်ႉၵေႃႈ ၵမ်းၼႆႉ ၵႃႇလႃႇမၼ်းၼႆႉ လပိတ်ႉၵႃႇလႃႇမၼ်းၼႆႉ ႁဝ်းၶႃႈတေမႃးသႂ်ႇသီၽိူၵ်ႇၶႃႈၼေႃႈ။ သီၽိူၵ်ႇၼႆႉ ၵူၵ်ႉသီၽိူၵ်ႇၼႆႉ သမ်ႉတေပဵၼ် FFFFFF ႁူၵ်းတူဝ်ၶႃႈၼေႃႈ။ တေပဵၼ် F ႁူၵ်းတူဝ်။ ပေႃးယဝ်ႉၵေႃႈ တီႈတဵင်ႈၼႆႉ တီႈၼၼ်ႈၼႆႉ တေၶိုၼ်းပဵၼ် ပလေးၶႃႈၼေႃႈ၊ ပလေးၵေႃႈ တေပဵၼ်ဢၼ်ၽုၺ်ႇၵႂၢမ်းၶႃႈၼႃႈ။ ပေႃးယဝ်ႉၵေႃႈ ၼၼ်ႉၼႆႉၵေႃႈ ၵႃႇလႃႇၼႆႉၵေႃႈ ၶဝ်ႈမႃးသႂ်ႇမိူၼ်ၼင်ႇၼႆၼႆႉၵေႃႈ ၶိုၼ်းမႃးသႂ်ႇၼႆႉၵေႃႈ တေပဵၼ် BD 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 ႁူၵ်းတူဝ်ၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ ၼႆႉၵေႃႈ မႃးသႂ်ႇ 20 ဢေႃႈၶႃႈ၊ 21။ ပေႃးယဝ်ႉၵေႃႈ တီႈၼၼ်ႈၼႆႉၵေႃႈ မႃးသႂ်ႇသီၽိူၵ်ႇ မိူၼ်တင်းၼိုင်ႈဢေႃႈၶႃႈ။ F ၼိုင်ႈ သွင် သၢမ် သီႇ ႁႃႈ ႁူၵ်း ဢူဝ်ႇၶေႇ ႁူၵ်းတူဝ် ႁဵတ်းၼႆၶႃႈၼေႃႈ။ ဢၼ်တႂ်ႈၼႆႉ မၼ်းတေၶိုၼ်းပဵၼ် ၼႅၵ်ႉၶႃႈၼေႃႈ၊ ၼႅၵ်ႉ ဢၼ်ၶၢမ်ႈၵႂႃႇတၢင်းၼႃႈမၼ်း။ ဢူဝ်ႇၶေႇ ပေႃးယဝ်ႉ တီႈၼႆႈမၼ်းၼႆႉ မၼ်းၶိုၼ်းမႃးသႂ်ႇ ၵႃႈလွင်ႈၵႃႈလႃႇမၼ်းၼၼ်ႉလႄႈ ဢေႃႈ တေပဵၼ်ႁဵတ်းၼႆ ယဝ်ႉၵေႃႈ BD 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 ဢူဝ်ႇၶေႇ ပေႃးယဝ်ႉ ၶေႃႈၼႃႈမၼ်းၵေႃႈ တေပဵၼ် 21။ ပေႃးယဝ်ႉၵေႃႈ ဢၼ်ၼႆႉၵေႃႈ ဢၼ်တေပဵၼ် ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼႆၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈ။ ဢူဝ်ႇၶေႇ ပေႃးၼၼ် ၵမ်းၼႆႉ ႁဝ်းၶႃႈၶိုၼ်းၵႂႃႇၸၢမ်းလွၼ်းတူၺ်းၶႃႈၼေႃႈ တေမိူၼ်ႁိုဝ်။ သိုဝ်ႉဝႆႉၵွၼ်ႇၼႃႇ။ ၸွင်ႇတေမီးပၼ်ႁႃ။ မၢင်ပွၵ်ႈ ႁဝ်းၵႆႉသႂ်ႇၵူၵ်ႉၽိတ်းဝႃႈၸိူင်ႉၼႆၼႆႉ၊ ႁဝ်းၵႆႉတႅမ်ႈလိၵ်ႈၽိတ်း၊ ပေႃးတႅမ်ႈလိၵ်ႈၽိတ်း တီႈဢၼ်ႁဝ်းတႅမ်ႈမႃးၵႃႈၼၼ်ႉၵေႃႈ မၼ်းၵေႃႈဢဵင်ၼႃႇၶႃႈၼႃႇ။ ဢေႃႈၶႃႈ။ ဢိၼ်ႇသတေႃး တူၺ်းၶႃႈၼေႃႈ။ ပေႃးယဝ်ႉ မိူဝ်ႈၵႆႈၼၼ်ႉ ႁဝ်းၶႃႈၶိုၼ်းဢႃႇမီးလၢႆးလီႇၼီႇယႃႇမၼ်းၼႆၶႃႈၼႃႇ၊ ႁဝ်းၶႃႈၶိုၼ်းဢႃႇမီးလၢႆး ၶိုၼ်းဢႃႇဝႆႉမႅတ်ႉပႅတ်ႉလႅၼ်ႉၼႆၵေႃႈ ၵွပ်ႈပိူဝ်ႈၸိူင်ႉၼၼ် မၼ်းၵေႃႈႁၼ်ႁၢင်ႈပဵၼ်ၸိူင်ႉၼႆၶႃႈၼႃႇ၊ တေႁၼ်ႁၢင်ႈလီမႆႈၼႆၶႃႈၼေႃႈ။ ပေႃးတဵၵ်းၼႆၵေႃႈ ၼႆၶႃႈ တေႁၼ်ႁၢင်ႈတဵၵ်းၵွၼ်ႇၼႃႇ။ ပေႃးၼႆၵေႃႈ တေႁၼ်ႁၢင်ႈတဵၵ်းမၼ်းၼေႃႈၶႃႈၼႃႇ။ ဢူဝ်ႇၶေႇ ပေႃးပဵၼ်ၼႆၵေႃႈ ဢၼ်ၼႆႉ မၼ်းၼႆႉ မီးၵႆဢၼ်ၼိုင်ႈၼႆႉၼႃႇၼေႃႈ။ တႃႇတေၶႂ်ႈဢဝ်ၶိုၼ်ႈတၢင်းၼိူဝ်ဢိတ်းၼႃႇ။ ဢူဝ်ႇၶေႇ ၶႂ်ႈဢဝ်ၶိုၼ်ႈတၢင်းၼိူဝ်ဢိတ်းၼေႃႈ။ ဢၼ်ၼႆႉမၼ်းၼႆႉ ၶႂ်ႈဢဝ်ၶိုၼ်ႈတၢင်းၼိူဝ်ဢိတ်း။ ပေႃးၼၼ်ၵေႃႈ ၶႃႈၶိုၼ်းၶဝ်ႈတီႈၼႂ်းဢႅပ်ႉၼၼ်ႉၼႆႉၵေႃႈ တီႈၼႂ်းၼႆႉ တီႈၼႂ်းၼႆႉ ၶႂ်ႈဢဝ်ၶိုၼ်ႈဢိတ်းၼိုင်ႈၼႆႉၼႃႇ။ မၼ်းယၢၼ်ၵႆၵၼ်ၼႃႇၼႆႉ မၼ်းၼၢႆ။ ပေႃးၼၼ်ၵေႃႈ တီႈလီႇၼီႇယႃႇ သီႇပႃႉပွၵ်ႉၼႆႉၼႃႇ သီႇပႃႉပွၵ်ႉ ဢၼ်ႁဝ်းၶႃႈသႂ်ႇသီႇပႃႉၸိူဝ်းၼႆႉ ဢၼ်ႁဝ်းၶႃႈသႂ်ႇၸိူဝ်းၼႆႉဝႆႉၼႂ်းမၼ်းၼႆႉၼႃႇ။ ၼႆႉၶႃႈ တီႈပဵၼ်လီႇၼီႇယႃႇ သီႇပႃႉပွၵ်ႉၼႆႉ ႁဝ်းၶႃႈတေမႃးဝႆႉ မၼ်းၸႂ်ႈသီႇပႃႉပွၵ်ႉၼႃႇ တီႈပဵၼ်ဢၼ်ၼႆႉၼႆႉၼႃႇ။ ဢၼ်တီႈပဵၼ်ဢၼ်ၼႆႉၼႆႉ တီႈသီႇပႃႉၼႆႉၼႃႇ သီႇပႃႉဝၼ်းၼႆႉ ႁဝ်းၶႃႈ ပႅၼ်ႇတိၼ်မၼ်းၼႃႇ 10 တီႈပဵၼ်ပႅၼ်ႇတိၼ်မၼ်းၼႆႉၼႃႇ ပႅၼ်ႇတိၼ်ၽၢႆႇတႂ်ႈၽၢႆႇၼိူဝ်ၼႆႉ ႁဝ်းၶႃႈတေမႃးသႂ်ႇမွၵ်ႈ 10 တီႈႁႂ်ႈၶႅမ်ႉၼႃႇ တိုၵ်ႉၶႅမ်ႉမႃးၼႆႉၼႃႇ 10 ၼႆႉ ဢၼ်ၼႆႉၵေႃႈ မၼ်းၶိုၼ်ႈတၢင်းၼိူဝ်ၼႆႉၼႃႇ။ ပေႃးၼၼ်ၵေႃႈ ၶႃႈမႃးလၢႆႈၼႆႉၶႃႈၼေႃႈ၊ မႃးလၢႆႈၼႆႉၵေႃႈ မႃးဝႆႉမႃးၸိၼ်ႇမၼ်း မႃးတဵၵ်းလီႇၼီႇယႃႇ ပတုၼ်ႇၼႆႉၵေႃႈ မႃးသႂ်ႇမႃးၸိၼ်ႇ ၽၢႆႇတၢင်းတႂ်ႈၶႃႈၼေႃႈ၊ ပတုၼ်ႇ ၽၢႆႇတၢင်းတႂ်ႈၼႆႉ ႁဝ်းၶႃႈတေမႃးဝႆႉမွၵ်ႈ 5 တူၺ်းတူၺ်း။ ပေႃးဝႆႉမွၵ်ႈ 5 ၼႆ တေယၢၼ်ၵႆၵၼ်ႁႅင်းၼႃႇ၊ တေယၢၼ်ၵႆတၢင်းတႂ်ႈႁႅင်းဢိတ်းၼေႃႈ။ ဢူဝ်ႇၶေႇ ပေႃးၼၼ်ၵေႃႈ သဵပ်ႉဝႆႉယဝ်ႉၶႃႈၼႃႇ။ သဵပ်ႉဝႆႉယဝ်ႉၵေႃႈ ၵမ်းၼႆႉဝႆႉၼႆႉၵွၼ်ႇၼေႃႈ။ ႁဝ်းၶႃႈၶိုၼ်းၶဝ်ႈၵႂႃႇႁၢင်ႈၶိူင်ႈ ဢၼ်ပဵၼ်တီႈၼႂ်းမၼ်းၶႃႈ၊ တီႈၼႂ်းမဵင်းမၼ်းၼႃႇ၊ ၶဝ်ႈမႃးႁၢင်ႈၶိူင်ႈဢၼ်ၼႆႉမၼ်းၼေႃႈ။ တီႈၼႂ်းၼႆႉ ႁဝ်းၶႃႈသႂ်ႇသီၶွင်ႇၼႆႉ မၼ်းလႅပ်ႈၼႃႇ။ ပၵ်းၵလွင်းမၼ်းၼႆႉၼႃႇ ႁဝ်းၶႃႈလူဝ်ႇလႆႈသႂ်ႇသီလမ်ၶႃႈ။ ၵွပ်ႈပိူဝ်ႈ မိူဝ်ႈၵႆႈ ပေႃးႁဝ်းၽုၺ်ႇၼႆႉ ပေႃးႁဝ်းၽုၺ်ႇၵႂၢမ်းမၼ်းၼႆႉ ဢၼ်ၼၼ်ႉၼႆႉ မၼ်းလူဝ်ႇၼႃႇ။ ၵွပ်ႈပိူဝ်ႈ မိူဝ်ႈၵႆႈ ပေႃးႁဝ်းၽုၺ်ႇၵႂၢမ်းမၼ်း ဢၼ်ၼၼ်ႉၼႃႇ ၼႆႉၶႃႈ ဢၼ်ၸိူဝ်းၼႆႉၼႆႉ ပဵၼ်သီလမ်ၶႃႈၼႃႇ။ ဢူဝ်ႇၶေႇ ပေႃးၼၼ်ၵေႃႈ ၶႃႈၵေႃႈ မႃးလၢႆႈသႂ်ႇပၵ်းၵလွင်းမၼ်းၼႆႉ ဢဝ်မႃးပဵၼ်သီလမ်ပႅတ်ႈၶႃႈၼႃႇ။ သီလမ် ဢူဝ်ႇၶေႇ မႃးသႂ်ႇသီလမ်ပႅတ်ႈမူတ်း။ ပေႃးသႂ်ႇႁဵတ်းၼႆယဝ်ႉ ၵမ်းၼႆႉ ဢၼ်ပဵၼ်လီႇၼီႇယႃႇၼႆႉ ႁဝ်းဢမ်ႇသႂ်ႇၶႃႈၼႃႇ။ ၵႃႈၼႆႉၼႆႉ မီးလီႇၼီႇယႃႇတူႇဢၼ်ၶႃႈၼႃႇ၊ တီႈၼႆႈၼႆႉၼႃႇ မီးလီႇၼီႇယႃႇတူႇဢၼ် ႁဝ်းမွတ်ႇပႅတ်ႈယဝ်ႉၵေႃႈ ဢဝ်ၼႆႉသႂ်ႇၵူၺ်းမၼ်းၵူၺ်း လူဝ်ႇတီႈဝၼ်းၼႆႉ ယဝ်ႉၵေႃႈ ၵႂႃႇၸၢမ်းလၢၼ်ႉတူၺ်းၶႃႈ။ မဵဝ်းဢၼ်ၼႆႉၼႆႉ ဢၼ်ၼႆႉ တေႁၼ်ယႂ်ႇၼႆႉၵေႃႈ ႁၢင်ႈလီဢိတ်းၶႃႈၼေႃႈ။ ပေႃးယဝ်ႉၵေႃႈ ၵမ်းၼႆႉ ၼၼ်ႉၼႃႇၼေႃႈ။ ဢူဝ်း တိုၵ်ႉယၢၼ်ၵႆၵၼ်ၼႆ တီႈပိူၼ်ႈၼေႃႈ။ ႁၢင်ႈႁၢႆႉလူင်မၼ်း တၼ်းယူႇဝႆႉ။ ယဝ်ႉၵေႃႈ မၼ်းပႆႇသီႈၵၼ်ၼေႃႈၼႃႇ။ သီႈတႄႉသီႈၵၼ်ၼႃႇ။ ႁၢင်ႈလီတႄႉ ႁၢင်ႈလီယဝ်ႉဝႃႈ ၵေႃႈပႆႇပဵင်းပေႃးၸႂ်လီဢႃႈ။ တီႈၼႂ်းသွင်ပလေးၼႆႉ ထႅၵ်ႉမၼ်းၼႆႉ ပဵၼ်ဝႅပ်ႉၶွၼ်ႇတႅၼ်ႉဢဝ်ၼေႃႈ။ ထႅၵ်ႉပႅၼ်ႇတိၼ်ပႅတ်ႇၼႆႉ ႁဝ်းမႃးလၢႆႈသႂ်ႇတူၺ်း မွၵ်ႈ 5 ၼႆႉ။ ဢူဝ်ႇၶေႇ ဢၼ်ၼႆႉၵေႃႈ ၽၢႆႇတၢင်းၼႆႉၵေႃႈ ပႅၼ်ႇတိၼ်မၼ်းၼႆႉ ႁဝ်းၶႃႈမႃးလၢႆႈသႂ်ႇတူၺ်း 5 မၼ်းပဵၼ်ဝႆႉပႅတ်ႇၼႆႉၼႃႇ။ ဢူဝ်ႇၶေႇ ဢၼ်ၼႆႉလူး ပႅၼ်ႇတိၼ်မၼ်း တေပဵၼ်ၵႃႈၵႄႈ။ တီႈပဵၼ်ႁႃႈ။ ဢူဝ်ႇၶေႇ ႁႃႈ။ ဢူဝ်ႇၶေႇ ဝႆႉၼႆၵွၼ်ႇၼႃႇၼေႃႈ။ ၵေႃႈယဝ်ႉ ဢူဝ်ႇၶေႇ ပေႃးလၢႆၸိူင်ႉၼႆ ဢဝ်ၵမ်းၼႆႉ ႁဝ်းၶႃႈၶိုၼ်းၼႃႇ တီႈၼႆႈၼႆႉ တီႈလႂ်ၵေႃႈ တီႈၼႂ်း တီႈၼႂ်း လိတ်ႉသပိဝ်းၼႆႉၼႃႇ၊ တီႈၼႂ်း လိတ်ႉသပိဝ်း ဢမ်ႇၸႂ်ႈ တီႈၼႂ်းသွင်ႇပလီႇသေ တီႈၼႂ်းသွင်ႇပလီႇၼႆႉ တီႈၼိူဝ်ၼႆႉၶႃႈၼႃႇ၊ တီႈၼိူဝ်ၼႆႉ ႁဝ်းၶႃႈမႃးသႂ်ႇ ဢိမ်းမဵတ်ႉ ဢိမ်းမဵတ်ႉ ဝိဝ်းဝၼ်း တီႈၼႆႈဢၼ်ၼိုင်ႈၼေႃႈ။ ပေႃးယဝ်ႉၵေႃႈ တီႈၼႆႈၵေႃႈ မႃးသႂ်ႇ ဢိမ်းမဵတ်ႉ ဝိဝ်းဝၼ်း ထႅင်ႈဢၼ်ၼိုင်ႈ။ ႁဵတ်းၼႆလီဝႃႈမႃး။ ဢူဝ်ႇၶေႇ ႁဵတ်းၼႆၼေႃႈ သႂ်ႇၼႆၶႃႈ။ ၼႆႉ ပေႃးသႂ်ႇၼႆယဝ်ႉ ၵမ်းၼႆႉ ႁဝ်းမႃးတဵၵ်းတီႈႁၢင်ႈၵႂၢမ်းၼႆႉယဝ်ႉၵေႃႈ မႃးသႂ်ႇတူၺ်း ဝိတ်ႉမၼ်းၼႆႉ မႃးသႂ်ႇတူၺ်း 1 ၶႃႈၼေႃႈ။ ဢူဝ်ႇၶေႇ မႃးသႂ်ႇ 1 ယဝ်ႉၵေႃႈ ၵမ်းၼႆႉ တီႈၼႂ်းၵႂၢမ်းၼႆႉၵေႃႈ တီႈၽဵင်းၵႂၢမ်း လီႇၼီႇယႃႇ ၽဵင်းၵႂၢမ်းၼႆႉၵေႃႈ ႁဝ်းၶႃႈ ၵလပ်ႉပတိမၼ်းၼႆႉၼႃႇ ႁဝ်းၶႃႈမႃးဝႆႉ သႅၼ်ႇတႃႇ သႅၼ်ႇတႃႇ ပႃႇတိၵေႇ သႅၼ်ႇတႃႇ ဢေႃႇရိၸိၼႄႇ တီႈၼႆႈၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉ ၶႅပ်းႁၢင်ႈတၢင်းၼႂ်းၼႆႉ မၼ်းႁႅင်းၸပ်းၵၼ်တင်းၼႆႉၶႃႈၼႃႇ။ ပေႃးပဵၼ်ၼႆ မၼ်းဢမ်ႇပေႃးလီတူၺ်းၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းမႃးတဵၵ်းတီႈ လီႇၼီႇယႃႇ မၼ်းၼႆႉယဝ်ႉၵေႃႈ တီႈလီႇၼီႇယႃႇမၼ်းၼႆႉၼႃႇ တီႈပဵၼ်လီႇၼီႇယႃႇ 1 ၶႃႈ။ ဢူဝ်ႇၶေႇ မႃးတဵၵ်းတီႈလီႇၼီႇယႃႇမၼ်းၼႆႉယဝ်ႉၵေႃႈ ၵမ်းၼႆႉ ႁဝ်းၶႃႈမႃးသႂ်ႇ ပႅၼ်ႇတိၼ်းမၼ်းၶႃႈၼေႃႈ။ ပႅၼ်ႇတိၼ်းမၼ်းၼႆႉ ႁဝ်းၶႃႈမႃးသႂ်ႇမွၵ်ႈ 5။ ဢူဝ်ႇၶေႇ ပေႃးၼႆၵေႃႈၶႃႈ ပေႃးၸပ်းလီယဝ်ႉၼႃႇ ပေႃးၸပ်းၵၼ်လီယဝ်ႉ။ ဢူဝ်ႇၶေႇ ပေႃးယဝ်ႉ ၵမ်းၼႆႉ တီႈၶႅပ်းႁၢင်ႈၼႆႉ ဝိတ်ႉမၼ်းၼႆႉၶႃႈၼႃႇ ႁဝ်းၶႃႈတေမႃးသႂ်ႇမွၵ်ႈ 30 ၼႆလႄႈ။ ဢူဝ်ႇၶေႇ ပေႃးယဝ်ႉၵေႃႈ ႁၢႆႉမၼ်းၼႆႉၶႃႈ ၶိုၼ်းမႃးသႂ်ႇမွၵ်ႈ 30။ ဢူဝ်ႇၶေႇ တေပဵၼ်ၸိူင်ႉၼႆၶႃႈၼေႃႈ။ တီႈၼႆႈၵေႃႈ ႁဝ်းၶႃႈမႃးသႂ်ႇ ဢၼ်ပဵၼ်ၽၢႆႇၼႆႉၶႃႈၼႃႇ ၶႅပ်းႁၢင်ႈၽၢႆႇၼႆႉၵေႃႈၶႃႈ ဝိတ်ႉမၼ်းၼႆႉ ႁဝ်းၶႃႈမႃးသႂ်ႇမွၵ်ႈ 30 ၶႃႈ။ ပေႃးယဝ်ႉၵေႃႈ ႁၢႆႉမၼ်းၵေႃႈ ႁဝ်းၶႃႈမႃးသႂ်ႇမွၵ်ႈ 30 မႃးသႂ်ႇမွၵ်ႈ 30 ယဝ်ႉ ၵမ်းၼႆႉႁဝ်းၶႃႈ ၶိုၼ်းၶဝ်ႈၵႂႃႇဢဝ် ဢိမ်းမဵတ်ႉ မွၵ်ႈသွင်ဢၼ်ၶႃႈၼေႃႈ။ ၶဝ်ႈမႃးဢဝ် ဢိမ်းမဵတ်ႉ မွၵ်ႈသွင်ဢၼ်။ ဢဝ် ဢိမ်းမဵတ်ႉ မွၵ်ႈသွင်ဢၼ်ၼႆႉ တႃႇဢၼ်ၼိုင်ႈၼႆႉ ႁဝ်းၶႃႈမႃးသႂ်ႇ မႃးႁႃတူၺ်း မႃးဢဝ်ဢၼ်ၼႆႉၶႃႈၼေႃႈ၊ ဢဝ်ဢၼ်ၼႆႉ ဢဝ်ဢၼ်ၼႆႉဢၼ်ၼိုင်ႈ ပေႃးယဝ်ႉၵေႃႈ ထႅင်ႈဢၼ်ၵေႃႈ မႃးဢဝ်ဢပွၵ်ႉၶႃႈၼေႃႈ၊ မႃးဢဝ်ဢပွၵ်ႉၼႆႉ ၼႆႉပဵၼ်ဢေႇရႃႇၶႃႈၼႃႇ၊ မၼ်းၸႂ်ႈဢပွၵ်ႉၼႃႇ။ ဢပွၵ်ႉၼႆႉ တေပဵၼ်ဢၼ်လႂ်။ ဢူဝ်ႇၶေႇ မႃးဢဝ်ဢၼ်ၼႆႉဝႃႈ၊ ဢၼ်ၼႆႉပဵၼ်ႁိဝ်ႉ ၵေႃႈယဝ်ႉဝႃႈ၊ ၼႆႉ ဢဝ်သွင်ဢၼ်ၼႆႉၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ ၵမ်းၼႆႉႁဝ်းၶႃႈ ၶိုၼ်းႁူၼ်လင်ဢွၵ်ႇၵႂႃႇယဝ်ႉၵေႃႈ တီႈၼႆႈၼႆႉၶႃႈၼႃႇ၊ တီႈၼႆႈၼႆႉ ႁဝ်းၶႃႈမႃးတဵၵ်းတီႈၶႅပ်းႁၢင်ႈၼႆႉယဝ်ႉၵေႃႈ ဢိမ်းမဵတ်ႉပိဝ်းၼႆႉယဝ်ႉၵေႃႈ မႃးလၢႆႈၶႅပ်းႁၢင်ႈမၼ်းသႂ်ႇဝႃႈ ဢၼ်ၼႆႉၶႃႈၼေႃႈ မႃးသႂ်ႇဢၼ်ၼႆႉ။ ဢူဝ်ႇၶေႇ ပေႃးယဝ်ႉ တီႈဢၼ်ၼႆႉၼႆႉ ႁဝ်းၶႃႈမႃးဝႆႉ သၵဵတ်ႉတႂ်ႈမၼ်းၼႆႉ ႁဝ်းၶႃႈမႃးဝႆႉ ၽဵတ်ႉ XY ၶႃႈၼေႃႈ။ ဢူဝ်ႇၶေႇ ဝႆႉၼႆၶႃႈ။ ဢူဝ်ႇၶေႇ ပေႃးယဝ်ႉ တီႈၼႆႈၵေႃႈ တီႈၶႅပ်းႁၢင်ႈၽၢႆႇတၢင်းၼႆႉၵေႃႈ ႁဝ်းၵေႃႈၶိုၼ်းမႃးသႂ်ႇ ပဵၼ်ႁၢင်ႈၼႆၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉ ဢၼ်ၼႆႉၵေႃႈ ႁဝ်းၶႃႈမႃးသႂ်ႇ ၽဵတ်ႉ XY ဢူဝ်ႇၶေ ၼႆၶႃႈၼေႃႈ။ ဢူဝ်ႇၶေႇ ပေႃးသႂ်ႇၼႆယဝ်ႉ ၵမ်းၼႆႉ တီႈၼႆႈၼႆႉ ႁဝ်းမႃးတဵၵ်းတီႈၼႆႈယဝ်ႉၵေႃႈ မႃးၶဝ်ႈတီႈ ဢီးပႅၼ်ႉ ၶႃႈ။ တီႈၼႆႈၼႆႉၶႃႈၼႃႇ။ ပေႃးယဝ်ႉၵေႃႈ မႃးၶဝ်ႈတီႈ ဢွၼ်ႇၶလိၵ်ႉ။ ပေႃးယဝ်ႉၵေႃႈ ႁဝ်းၶႃႈမႃးသႂ်ႇ ဢိၼ်ႇတႅၼ်ႉ ၼႆၶႃႈၼေႃႈ။ ဢိၼ်ႇတႅၼ်ႉ သႅတ်ႉ သၶရိၼ်ႇ ၵလႅတ်ႉ ၶႃႈ။ ဢိၼ်ႇတႅၼ်ႉ ႁဝ်းမီး ႁဝ်းမီးၵေႃႈ ၵႂႃႇဢတ်းဢၼ်ၶႃႈ။ ၶဝ်ႈတီႈၼႆႈယဝ်ႉၵေႃႈ မႃးဢတ်းဢိၼ်ႇတႅၼ်ႉဢၼ်ၼိုင်ႈၶႃႈၼေႃႈ။ ဢူဝ်ႇၶေႇ မႃးသႂ်ႇဢၼ်ယဝ်ႉၵေႃႈ ပေႃးယဝ်ႉၵေႃႈ ၵမ်းၼႆႉ ၶဝ်ႈမႃးဢဝ်ဢိၼ်ႇတႅၼ်ႉ ၶႃႈယူႇဝႃႈ ၶႃႈလႆႈဢတ်းဝႆႉၼႆၶႃႈ။ ဢိၼ်ႇတႅၼ်ႉ တေမီးတီႈလႂ် ၼႆၶႃႈၼေႃႈ၊ တေမႃးမီးတီႈၼႆႈ။ ဢူဝ်ႇၶေႇ ပေႃးယဝ်ႉၵေႃႈ ဢဝ်ၼႆႉ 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 ဢဝ်ၼႆႉ။ Indent set semicolon ၵႃႈလႄႈ indent start activity ၼႆၶႃႈၼေႃႈ။ ပေႃးၼႆၵေႃႈ ႁဝ်းမႃးသႂ်ႇ home activity ႁႂ်ႈမၼ်းၵႂႃႇၸူး home ၼၼ်ႉၶႃႈၼေႃႈ။ ပေႃးယဝ်ႉၼႆၵေႃႈ ၶဝ်ႈမႃးသႂ်ႇ I ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၵမ်းၼႆႉ တီႈ image 3 ၼႆႉၶႃႈ၊ တီႈ image 3 ၼႆႉၵေႃႈ image 3 ၼႆႉတႄႉ ႁဝ်းတေသႂ်ႇယၢင်ႇၼႆႉ။ ဢူဝ်ႇၶေႇ ႁဝ်းၶႃႈမႃးၶဝ်ႈတီႈၼႂ်း on click ၶႃႈၼေႃႈ။ On click ယဝ်ႉၵေႃႈ ၵမ်းၼႆႉၶႃႈမႃး add ၶဝ်ႈတီႈၼႂ်း component ယဝ်ႉၵေႃႈ မႃး add component ဢၼ်ၼိုင်ႈၶႃႈ။ Add component ဢၼ်ၼိုင်ႈ တေမႃးဢဝ် dialog ၶႃႈၼေႃႈ။ Dialog component သႂ်ႇၸိုဝ်ႈဝႃႈ D။ ဢူဝ်ႇၶေႇ ပေႃးယဝ်ႉၵေႃႈ ၵမ်းၼႆႉၶႃႈမႃးသႂ်ႇ dialog set title, dialog set message, dialog set OK, dialog show ၼႆၶႃႈၼေႃႈ။ ပေႃးယဝ်ႉ တီႈၼႂ်းၼႆႉၵေႃႈ ၶႃႈမႃး add သႂ်ႇ D D ပေႃးယဝ်ႉၵေႃႈ D ပေႃးယဝ်ႉၵေႃႈ set title ၼႆႉၵေႃႈ မႃးသႂ်ႇဝႃႈ ၶႂ်ႈသႂ်ႇဝႃႈႁိုဝ်ၵေႃႈလႆႈၶႃႈၼေႃႈ။ သႂ်ႇဝႃႈ လွင်ႈတၢင်းၼႆဝႃႈ about app ၼႆၶႃႈ။ လွင်ႈတၢင်း app ႁဝ်းၵေႃႈ မႃးသႂ်ႇၸိူင်ႉၼႆၶႃႈၼေႃႈ။ ပေႃးပဵၼ်ဢင်းၵိတ်ႉၶဝ်လႄႈ ပိူၼ်ႈႁွင်ႉဝႃႈ about app ၼႆၶႃႈၼေႃႈ။ ပေႃးၵေႃႈ တီႈ set message ၼႆၶႃႈ ၶိုၼ်းမႃးသႂ်ႇဝႃႈ မႂ်ႇသုင်ၶႃႈ app ဢၼ်ၼႆႉ ပဵၼ် app တေသႂ်ႇဝႃႈၸိူင်ႉၼႆၵေႃႈလႆႈၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈသႂ်ႇႁၢင်ႈလိၵ်ႈ မၢႆႁဵင်းလိၵ်ႈႁဝ်း တီႈယူႇႁဝ်း ပေႃးယဝ်ႉၵေႃႈ မၢႆၽူင်းႁဝ်း ၸိူင်ႉၶႃႈၶႂ်ႈသႂ်ႇဝႃႈၼၼ်ၵေႃႈ သႂ်ႇလႆႈၶႃႈၼႃႈ။ ပေႃးၼႆလႄႈ ၶႃႈဢမ်ႇသႂ်ႇ ၶႃႈတေႁဵတ်းၼႆၼႆၵေႃႈလႆႈၶႃႈၼႃႈ။ ပဵၼ် app ဢၼ် ပဵၼ် app ပဵၼ် ၸၢႆးမၢဝ်းၶမ်းၼႆႉၼႃႇ ၵေႃႈၶူင်သၢင်ႈဝႆႉသေ ၼႆဝႃႈ ၵေႃႈၶူင်သၢင်ႈဝႆႉသေ ၸႂ်ႉတိုဝ်း ပဵၼ် မၢႆသုင်ၶႃႈ app ဢၼ်ၼႆႉ app ဢၼ်ၼႆႉ ၸႂ်ႉတိုဝ်း SKETCHWARE Sketchware APP သေ ၵဵဝ်ႇ ၶူင်သၢင်ႈဝႆႉၶႃႈဢေႃႈ။ ၽူႈၶူင်သၢင်ႈ ပဵၼ် ၸၢႆးမၢဝ်းၶမ်း သေယဝ်ႉ app version 1.0 ဢၼ်ၼႆႉယဝ်ႉၵႃႈ ဢၼ်ၼႆႉယဝ်ႉၵႃႈ။ ဢၼ်ၼႆႉၵေႃႈယဝ်ႉဢႃႈ။ ထႃႈတေသႂ်ႇဝႃႈၸိူင်ႉၼႆၵေႃႈၼႃႇ ပေႃးယဝ်ႉၵေႃႈ တီႈၼႂ်း ဢူဝ်ႇၶေႇ ၼႆႉၵေႃႈ ၶႃႈၵေႃႈမႃးသႂ်ႇပၼ် ဢူဝ်ႇၶေႇ ၼႆႉၵေႃႈၼႃႇ မႃးသႂ်ႇပၼ် ဢူဝ်ႇၶေႇ ၼႆႉၵေႃႈယဝ်ႉ။ ပေႃးယဝ်ႉၵေႃႈ ၵမ်းၼႆႉ ၶႃႈၶိုၼ်းၶဝ်ႈတီႈၼႂ်း dialog theme ၼႆႉ dialog theme ၼႆႉ ပေႃးဝႃႈၶႂ်ႈသႂ်ႇၵေႃႈၼေႃႈ ၶႃႈတေသႂ်ႇ dialog theme ၼႆႉၸႃႉ။ Dialog theme ၼႆႉ မၼ်းသႂ်ႇၵႃႈၼႆႈၼေႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ ၶႃႈၶိုၼ်းလင်ဢွၵ်ႇၵႂႃႇႁႄႉ။ တီႈၼႆႈၼႆႉၵေႃႈ ၶဝ်ႈသႂ်ႇဢဝ်ၼေႃႈ။ ဢူဝ်ႇၶေႇ indent start activity ဢူဝ်ႇၶေႇ။ ပေႃးယဝ်ႉၵေႃႈ ၵမ်းၼႆႉ ႁဝ်းၶႃႈၶိုၼ်းၶဝ်ႈတီႈၼႂ်း ဢီးပႅၼ်ႉ ပေႃးယဝ်ႉၵေႃႈ ဢွၼ်ႇၶလိၵ်ႉ ၶဝ်ႈမႃးတီႈၼႂ်း ဢွၼ်ႇၶလိၵ်ႉယဝ်ႉၵေႃႈ ၵမ်းၼႆႉ ႁဝ်းၶႃႈမႃးဢဝ် တၢင်ႇယၢင်ႈလေႃႉထိမ်းၼႆႉ ပေႃးၶႂ်ႈသႂ်ႇမိူဝ်ႈၵီႈၼၼ်ႉၼႃႇ တၢင်ႇယၢင်ႈလေႃႉထိမ်း တၢင်းႁၢင်ႈလီမၼ်းၶႃႈၼေႃႈ။ တၢင်ႇယၢင်ႈလေႃႉ မီးလႄႈၵေႃႈ တၢင်ႇယၢင်ႈလေႃႉ တၢင်းႁၢင်ႈလီမၼ်းၼႆႉၶႃႈ တေမႃးသႂ်ႇမွၵ်ႈ Successful ဝႆႉၼႆႉၼေႃႈ။ သႂ်ႇၵႅၼ်ႇၼႃႇပလႅတ်ႉၼႆႉၵေႃႈ ႁေမႃးသႂ်ႇၼႆႉ တီႈၼၼ်ႈၼႆႉၵေႃႈ မႃးသႂ်ႇတီႈၼႆႉၶႃႈၼေႃႈ။ ဢူဝ်ႇၶေႇ ယဝ်ႉဝႃႈ လၢႆးႁၢင်ႈၶိူင်ႈမၼ်းသင်သင် ပႆႇယဝ်ႉလီတေႃႈ ပႆႇယဝ်ႉလီ။ တီႈပတုၼ်ႇမၼ်းၸိူဝ်းၼႆႉၵေႃႈ ၶႃႈလူဝ်ႇႁၢင်ႈၶိူင်ႈမၼ်းၵွၼ်ႇၼႆၼႃႇ။ ၼၼ်ႉမၼ်းတေပဵၼ် ဢိမ်းမဵၵ်ႉပိဝ်း ၶႃႈၼႃႇ။ ဢိမ်းမဵၵ်ႉပိဝ်း ပေႃးမႃးတဵၵ်းၼႆၵေႃႈ ႁၼ်ႁၢင်ႈတဵၵ်းၼၼ်ႉၶႃႈၼႃႇ။ ဢူဝ်ႇၶေႇ ဢိမ်းမဵၵ်ႉပိဝ်း 2 ဢေႇ ပေႃးယဝ်ႉၵေႃႈ ဢိမ်းမဵၵ်ႉပိဝ်း 3 ႁဝ်းတွင်းၸိုဝ်ႈဝႆႉၶႃႈၼေႃႈ။ ဢိမ်းမဵၵ်ႉပိဝ်း 2 ဢေႇ ဢိမ်းမဵၵ်ႉပိဝ်း 3 ၼေႃႈ။ ၼႆႉပဵၼ် ဢိမ်းမဵၵ်ႉပိဝ်း 2 ၼႆႉပဵၼ် ဢိမ်းမဵၵ်ႉပိဝ်း 3။ ဢူဝ်ႇၶေႇ ႁဝ်းၶႃႈၶိုၼ်းၶဝ်ႈတီႈၼႂ်း ဢွၼ်ႇၶလိၵ်ႉ ယဝ်ႉၵေႃႈ ၵမ်းၼႆႉ ၶိုၼ်းမႃး ဢၼ်ၼၼ်ႉၼႆႉ ႁဝ်းၶႃႈဢဝ်လူင်းတၢင်းတႂ်ႈၼႆႉ ယဝ်ႉၵေႃႈ ဢူၺ်း ဝႆႉၼႆႉ ဢူဝ်ႇၶေႇ ပေႃးယဝ်ႉၵေႃႈ တီႈၼႆႈၼႆႉ ႁဝ်းၶႃႈမႃးၵေႃႇပီႇၶႃႈၼေႃႈ။ ၵေႃႇပီႇ ဢဝ်မွၵ်ႈသွင်ဢၼ်ၶႃႈၼေႃႈ။ ၵွပ်ႈပိူဝ်ႈမၼ်းမီးသွင်ဢၼ်ၶႃႈၼႃႇ။ ဢူဝ်ႇၶေႇ ပေႃးၵေႃႇပီႇယဝ်ႉ ၵမ်းၼႆႉ ၸိုဝ်ႈမၼ်းယႃႇမၼ်းမိူၼ်ၵၼ်ၼႆ ၵမ်းၼႆႉ ႁဝ်းၶႃႈၶိုၼ်းမႃးလၢႆႈသႂ်ႇတီႈၼႆႈၼႆႉ တီႈပလေးၼႆႉ ဢဝ်မႃးသႂ်ႇ image view 2 IMAGE image VIEW image view 2 ဢၼ်ပဵၼ် image view 2 ၶႃႈၼႃႇ။ ႁေ ပေႃးယဝ်ႉထႅင်ႈဢၼ်ၵေႃႈတေပဵၼ် ၼႆႉၵေႃႈတေပဵၼ် image view 2 ၼႃႇ IMAGE VIEW image view 2 ပေႃးယဝ်ႉၵေႃႈ တီႈၼႆႈၼႆႉၵေႃႈ မၼ်းပဵၼ်ဝႆႉ I ႁဝ်းၶႃႈၶိုၼ်းမႃးမွတ်ႇပႅတ်ႈ Z မၼ်းၶႃႈၼေႃႈ။ Z ႁႂ်ႈတင်း I ယႃႇမၼ်းမိူၼ်ၵၼ်ၼေႃႈ။ သႂ်ႇဝႆႉ O တူဝ်လဵဝ် O ဢၼ်ၸိူဝ်းၼႆႉတႄႉ ယွၼ်ႉပိူဝ်ႈဝႃႈ ၶႃႈယၢမ်ႈသွၼ်ဝႆႉလႄႈ ဢၼ်လီၵႂႃႇၸိူင်ႉၼႆၵေႃႈၼႃႇ။ ဢူဝ်ႇၶေႇ တေသႂ်ႇၼႆႉၶႃႈၼေႃႈ။ ပေႃးသႂ်ႇၼႆႉၵေႃႈ 10 ၶႃႈ။ ဢူဝ်ႇၶေႇ မိူဝ်ႈၵီႈၼႆႉ ပဵၼ်ၼႆႉၶႃႈၼႃႇ ၶႃႈသႂ်ႇၼႃႇ တေပဵၼ်ဢၼ်ၼႆႉၶႃႈ တေပဵၼ်ဢၼ်ၼႆႉ ဢၼ်ၼႆႉပဵၼ်တွၼ်ႈတႃႇ image view 2 ၵမ်းၼႆႉ ဢၼ်တႂ်ႈသုတ်းသုတ်းၼႆႉ ဢၼ်ၼႆႉၼႆႉ မၼ်းတေပဵၼ်တွၼ်ႈတႃႇ image view 3 ၶႃႈ။ IMAGE VIEW image view 3 IMAGE VIEW image view 3 ပေႃးယဝ်ႉၵေႃႈ ၵမ်းၼႆႉ တီႈၼႆႈၼႆႉ ႁဝ်းၶႃႈမႃးမွတ်ႇပႅတ်ႈ O မၼ်း ႁဝ်းၵေႃႈဝႆႉ Z တူဝ်လဵဝ်ၶႃႈၼေႃႈ။ O ၵေႃႈမွတ်ႇ မွတ်ႇ O O ယႃႇႁႂ်ႈမၼ်းမိူၼ်ၵၼ်ၼႆ ဝၼ်းၼၼ်ႉ ၶႃႈယၢမ်ႈသွၼ်ၶႃႈၼႃႇ။ ဢူဝ်ႇၶေႇ တူၺ်းတီႈၼႆႈၶႃႈၼေႃႈ။ တီႈၼႆႈၼႆႉ ပေႃးၼႆ မၼ်းထၢမ်မႃးၼႆ ပဵၼ်ၼႆ ပဵၼ်ၼႆ မၼ်းၸၢင်ႈၼႄလီလီဢႃႈ။ တီႈၸိုဝ်ႈမၼ်းၼႆႉၼႃႇ CXIN ၼႆႉ ၸွင်ႇႁၼ်ႁူႉ တီႈၼႆႈၼႆႉၼႃႇ။ CXIN ၼႆႉ တူၺ်းလူင်းမႃး မၼ်းမိူၼ်ၵၼ်ၼႆ ဢၼ်ၵၼ်ၼႃႇ ယႃႇပေႁႂ်ႈမိူၼ်ၵၼ်ၵႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ ၵမ်းၼႆႉ ႁဝ်းၶႃႈၶိုၼ်းမႃး ဢၼ်ၼႆႉၶႃႈၼႃႇ တီႈၼႆႈၼႆႉ မႃးတဵၵ်းတီႈၼႆႈၼႆႉၶႃႈၼႃႇ မႃးတဵၵ်းဢဝ်တီႈႁၢင်ႈ Z number 2 ၼႆႉ ဢဝ်လူင်းတၢင်းတႂ်ႈၼႆႉ ဢိတ်းၼိုင်ႈ ယဝ်ႉၵေႃႈ ၶိုၼ်းမႃးၵေႃႇပီႇဢဝ် သွင်ဢၼ်ၶႃႈၼႃႇ ဢၼ်ပဵၼ်ဢၼ်ၼႆႉၼႆႉ လႅပ်ႈပိတ်းၼႆႉ လႅပ်ႈပိတ်းၼႆႉ သွင်ဢၼ် ၵေႃႇပီႇ မႃးသႂ်ႇၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈတေၶိုၼ်းမႃးဢဝ်ဢၼ်ၼၼ်ႉၼႆႉ မႃးသႂ်ႇၵႃႈၼႆႉၼႆႉ ယဝ်ႉၵေႃႈမႃးဢဝ်ဢၼ်ၼၼ်ႉ ႁၢမ်ႈႁၢႆၵွၼ်ႇတႂ်ႈပုၼ်ႉၼေႃႈ။ တႄႉ လွင်ႈၼႆႉ ၶႂ်ႈမႃးသႂ်ႇတႂ်ႈၶဝ်ၼႆႉမူတ်းဢႃႈ။ ဢူဝ်ႇၶေႇ ပေႃးၼႆၵေႃႈ ၵမ်းၼႆႉ ၶိုၼ်းဢၢၼ်ႇၸပ်းၵႂႃႇတီႈၼႆႈၼႆႉၶႃႈ။ ဢူဝ်ႇၶေႇ မိူဝ်ႈၵီႈ လႅပ်ႈပိတ်းႁဝ်း လႅပ်ႈပိတ်းႁဝ်း ၵေႃႇပီႇသွင်ဢၼ်ၼၼ်ႉၶႃႈၼႃႈ။ တႃႇဢၼ်ၼိုင်ႈၼႆႉ တႃႇဢၼ်ၼိုင်ႈၼႆႉ ႁဝ်းၶႃႈမႃးသႂ်ႇ image view 2 လႄႈၶႃႈၼေႃႈ ၼႆၶႃႈၼႃႈ။ မႃးဢဝ် image view 2 ထႅင်ႈဢၼ်ၼၼ်ႉ ၶိုၼ်းမႃးဢဝ် image view 3 ၼႆၶႃႈၼေႃႈ။ Image view 3 ဢူဝ်ႇၶေႇ သႂ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းမႃးတဵၵ်းၵေႃႈ ႁႂ်ႈမၼ်းႁၼ်ႁၢင်ႈတဵၵ်းၼႃႇ။ ဢူဝ်ႇၶေႇ ၵမ်းၼႆႉ ပေႃးၼၼ် ႁဝ်းၶႃႈၸၢမ်းလွၼ်ႉတူၺ်းၶႃႈ။ ငဝ်းတူင်ႉႁဝ်းၵေႃႈ ယၢဝ်းႁႅင်းၼႃႇၶႃႈၼႃႇ။ ၶႃႈယင်းလႆႈၶိုၼ်းႁဵတ်းထႅင်ႈတွၼ်ႈဝႆႉဝႃႈ တွၼ်ႈၼႃႈၵႂၢမ်းၼႆႉဝႃႈ ပေႃးၵဵၵ်ႉတႄႉၵေႃႈ မွၵ်ႈၵႃႈၼႆႉၼႆၵေႃႈ တဵမ်ထူၼ်ႈယဝ်ႉၼႃႇ။ ဢူဝ်ႇၶေႇ ၵမ်းၼႆႉ ပေႃးမႃးတဵၵ်းတူၺ်းဢၼ်ၼႆႉၶႃႈၼေႃႈ၊ မႃးတဵၵ်းတူၺ်းဢၼ်ၼႆႉၼႆႉ မၼ်းတေႁၼ်ႁၢင်ႈတဵၵ်းၶႃႈၼႃႇ။ ယဝ်ႉၵေႃႈ မၼ်းႁႅင်းၸမ်ၵၼ်တင်းဢၼ်ၼၼ်ႉၼႃႇၼႃႇ၊ ႁဝ်းၶႃႈဢမ်ႇပေႃးၶႂ်ႈၵျိူၵ်ႈဢေႈ၊ ႁဝ်းၶႃႈဢမ်ႇပေႃးၶႂ်ႈၵျိူၵ်ႈ မၼ်းႁႅင်းၸမ်ၵၼ်တင်း ၽၢႆႇတၢင်းၼႂ်းမၼ်းၼႃႇ ၼေႃႈ။ ဢဝ်မႃးတဵၵ်းဢၼ်ၼႆႉၶႃႈ။ တေဢွၵ်ႇမႃးလိၵ်ႈၼႆႉ လွင်ႈတၢင်းဢႅပ်ႉ မၢႆထိုင်ဝႃႈ ဢႅပ်ႉဢၼ်ၼႆႉ ၸႂ်ႉတိုဝ်းဢႅပ်ႉ ၸႂ်ႉတိုဝ်း သၵႅတ်ႉသ်ဝႄး ဢႅပ်ႉသေ ၶူင်သၢင်ႈဝႆႉ လိၵ်ႈၽိတ်းၵၼ်ၼႃႇ ၽူႈၶူင်သၢင်ႈ ပဵၼ်ၸၢႆးမၢဝ်းၶမ်းၶႃႈ။ ဢူဝ်ႇၶေႇ မိူဝ်ႈၵႆႈၼႆႉ ႁဝ်းသႂ်ႇဝႆႉ ဢၼ်ပဵၼ်ဢီႈသင်ၼၼ်ႉၶႃႈၼေႃႈ။ ဢီႈသင်ၵေႃႈ တႆႇလေႃႉသတၢႆႇမၼ်း ႁဝ်းၶႃႈသႂ်ႇဝႆႉ တႆႇလေႃႉထိမ်းၶႃႈၼႃႇ။ ၵွပ်ႈပိူဝ်ႈၼၼ် မၼ်းပဵၼ်ႁၢင်ႈၸိူင်ႉၼႆၶႃႈ။ ဢူဝ်ႇၶေႇ တေပဵၼ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉလႆႈမီးမွၵ်ႈၵႃႈၼႆႉ တီႈၼႆႈ။ ဢူဝ်ႇၶေႇ ဝႆႉၼႆၵွၼ်ႇၼႃႇၼေႃႈ။ ငဝ်းတူင်ႉၵေႃႈ ယၢဝ်းႁႅင်းၼႃႇဝႃႈ။ သင်ၸိူဝ်ႉဝႃႈ ၶႂ်ႈသိုပ်ႇႁႂ်ႈႁၼ်တေႃႇထိုင်တီႈၼႆႈၵူၺ်းၼႆၵေႃႈ လႆႈထိုင်တီႈၼႆႈၵူၺ်းၼႃႇ။ သင်ၸိူဝ်ႉဝႃႈ ဢၼ်ႁႂ်ႈၶႅပ်းႁၢင်ႈမၼ်းလၢႆႈၵႂႃႇပႃးၼႆႉ ႁဝ်းပႆႇလႆႈသႂ်ႇလႄႈၼေႃႈ။ ငဝ်းတူင်ႉပွၵ်ႈၼႃႈမႃး ၶၢင်ႈၵႆၶိုၼ်းမႃးႁဵတ်းၼႄၶႃႈၼႃႇ။ ဢူဝ်ႇၶေႇ တွၼ်ႈမၢႆ 4 ၵၼ်ၼေႃႈ။ ဢူဝ်ႇၶေႇ မႂ်ႇသုင်ၶႃႈ။